ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၽီလူးလူင်ႁႃႈႁူဝ် မၢၵ်ႇတႃသၢမ်လုၵ်ႈ ႁေႃးဝႆႉမိူဝ်ႈဝၼ်းထီႉ 25 လိူၼ်သႅပ်ႇထႅမ်ႇပႃႇ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ လပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်လႂ် တီႈမၼ်းၽုတ်းပေႃႇပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်း ပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတ တေႃႈၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈၼႃႇ ၼႆတီႈဝႃႈပဵၼ်ႁဝ်းမီးႁဝ်း တီႈဢၼ်ဝႃႈႁဝ်းဢုပ်ႉပိူင်ႇၽွင်းငမ်း ၸီႉသင်လႆႈၼႆ ဢဝ်တင်ႈတႄႇႁဝ်းႁူႉၵႂၢမ်းမႃးတေႃႇထိုင်မိူဝ်ႈလဵဝ် ၼႃႇ မၼ်းမီးသၽႃႇဝလႅၵ်ႈလၢႆႈၶၢႆႉၵိူင်း ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း ဢၼ်ဝႃႈမိူၼ်ၵဝ်ႇဢမ်ႇမီး။ မၼ်းၵိူင်းႁႃတၢင်းထဝ်ႈတၢင်းပဵၼ်တၢင်းတၢႆ။ ၵွပ်ႈၼၼ်ၼႆ ႁဝ်းၶိုၼ်းတိုၼ်ႇႁူႉတူဝ် ဝူၼ်ႉထတ်းသၢင်တူၺ်း တီႈဢၼ်မၼ်းပဵၼ်သၽႃႇဝပိူင်တႄႉ။ ၼႂ်းသၽႃႇဝပိူင်တႄႉၼႆႉ ယွၼ်ႉပိူဝ်ႈဝႃႈ မီးဢၼ်လႂ်တီႈဝႃႈပဵၼ်ႁဝ်းမီးႁဝ်း တီႈဢၼ်ႁဝ်းပိူင်ႇၽွင်းငမ်းလႆႈ။ ၵွပ်ႈပိူဝ်ႈမၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉ ၵူႈၶိင်ႇၵူႈၶၢဝ်းယၢမ်း။ ယွၼ်ႉပိူဝ်ႈၼၼ်ၼႆ ႁဝ်းဢမ်ႇၵိုတ်းမၼ်းလႆႈၵမ်းလဵဝ်။ ဢမ်ႇၶႂ်ႈထဝ်ႈၵေႃႈထဝ်ႈ၊ ဢမ်ႇၶႂ်ႈပဵၼ်ၵေႃႈလီပဵၼ်၊ ဢမ်ႇၶႂ်ႈတၢႆၵေႃႈလီတၢႆ။ ၵွပ်ႈၼၼ်ၼႆ ႁဝ်းႁူႉပွင်ႇၸႅင်ႈလႅင်းသႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းတႄႉၼႆ ႁဝ်းဝႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ယူႇယူႇ ပေႃးၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း မုၼ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် သႂ်ၸႃႉသေဢမ်ႇလီ။ ၵမ်းပေႃးယဝ်ႉ ဝူၼ်ႉတၢင်းလင်ႁေ ၵမ်းပေႃးယဝ်ႉ ဝူၼ်ႉလွင်ႈတၢင်းၼႃႈႁေ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်ႁေ။ ဢၼ်မၼ်းဝူၼ်ႉလွင်ႈတၢင်းလင် ပူၼ်ႉမႃးၼၼ်ႉၼႆ မိူၼ်ၼင်ႇၵူၼ်းတၢႆ။ ဢၼ်မၼ်းဝူၼ်ႉလွင်ႈတၢင်းၼႃႈ တီႈဢၼ်ယင်းပႆႇထိုင်ၼၼ်ႉၼႆ မိူၼ်ၼင်ႇၵူၼ်းၼွၼ်းလပ်း။ ဢၼ်မၼ်းဝူၼ်ႉသင်လႃးလႃးၼၼ်ႉၼႆ သမ်ႉမိူၼ်ၼင်ႇၵူၼ်းတႃမွတ်ႇ။ တီႈဢၼ်မၼ်းၽူင်ႉၽူင်ႉပိဝ်ပိဝ်ၼႆႉ ၵွပ်ႈပိူဝ်ႈသင်ဢေႃႈၼႆ ၽူင်ႉၽူင်ႉပိဝ်ပိဝ်လႃႈ ပေႃးဢမ်ႇထိင်းဢမ်ႇၸီႉဢမ်ႇသင်လႆႈၼႆ။ ၼၼ်ႉၵေႃႈဝႃႈ ၸႂ်တီႈဢၼ်ႁဝ်းထၢင်ႇမႃးသေႇသေႇ ယုမ်ႇဝႃႈသေႇသေႇဝႃႈ ပဵၼ်ၸႂ်ႁဝ်း ဝႃႈၼၼ် မၼ်းဢမ်ႇၸႂ်ႈတႄႉ။ ပေႃးမၼ်းၸႂ်ႈတႄႉၼႃႇ ႁဝ်းလူဝ်ႇၸီႉသင်လႆႈ ႁဝ်းလူဝ်ႇဢုပ်ႉပိူင်ႇလႆႈ။ ယွၼ်ႉပိူဝ်ႈဝႃႈ မၼ်းပဵၼ်ၶွင်ႁဝ်းတႄႉၼႆ ႁဝ်းၸင်ႇလီဢုပ်ႉပိူင်ႇၸီႉသင်ႇၽွင်းငမ်းမၼ်းလႆႈ။ ၸႂ်ၼၼ်ႉၵေႃႈ ၼၼ်ႉၼင်ႇၵဝ်ႇ မၼ်းပဵၼ်ဢၼတ်ႉတ။ ၵေႃႈၼႆ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉႁႆႈ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ တုၵ်ႉၶမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆ သမ်ႉၵူဝ်၊ သုၶပေႃႇမႃးၼႆ သမ်ႉၸူမ်း၊ ဢုပဵၵ်ႉၶႃပေႃႇမႃးၼႆ သမ်ႉၶၢၼ်ႉ။ ဢၼ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ တုၵ်ႉၶၽုတ်းပေႃႇမႃးၵႃႈႁိုဝ်ၵေႃႈ ဢမ်ႇၵူဝ်၊ သုၶၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵႃႈႁိုဝ်ၼႆၵေႃႈ ဢမ်ႇၸူမ်း၊ ဢုပဵၵ်ႉၶႃပေႃႇမႃးၵႃႈႁိုဝ်ၼႆၵေႃႈ ဢမ်ႇၶၢၼ်ႉ။ ၵွပ်ႈဝႃႈ ယုမ်ႇယမ်ဝႃႈ တုၵ်ႉၶၼၼ်ႉၼႆၵေႃႈ ပဵၼ်ဢၼတ်ႉတ။ ဢမ်ႇမီးႁဝ်းတုၵ်ႉၶ ဢမ်ႇမီးပိူၼ်ႈတုၵ်ႉၶ။ သုၶၼၼ်ႉၼႆၵေႃႈ ပဵၼ်ဢၼတ်ႉတ ၵွပ်ႈပိူဝ်ႈဝႃႈ ဢမ်ႇဢုပ်ႉပိူင်ႇလႆႈ။ ဢုပဵၵ်ႉၶႃၼၼ်ႉၼႆၵေႃႈ ပဵၼ်ဢၼတ်ႉတ။ ဝႃႈတုၵ်ႉၶဢမ်ႇၶီ လီၵေႃႈဢမ်ႇသိူဝ်းၼႆ ယူႇၵပ်းတုၵ်ႉၶ ဢမ်ႇၵူဝ်တုၵ်ႉၶ၊ ယူႇၵပ်းသုၶ ဢမ်ႇတိတ်းသုၶၼႆ။ ပေႃးလီႁူႉၸူးႁူႉမူၼ်ႈမူၼ်ႈသဵင်ႈသဵင်ႈၼႆၵေႃႈ ၵူၼ်းႁဝ်းၼႆႉ ယူႇလွင်ႈၼႆႉၼႃႇ၊ ယူႇလွင်ႈတူဝ် ယူႇလွင်ႈၸႂ် ယူႇလွင်ႈဢၼ်ပျေႃႇ။ ၼႂ်းပႃႇလိႁွင်ႉဝႃႈ ယူႇလူၺ်ႈၶၼ်ႇထႃႇႁႃႈပိူင်၊ ယူႇႁိူၼ်းႁႃႈလင်ၼႆႉၼႃႇ၊ ႁိူၼ်းလင်ၼိုင်ႈယဝ်ႉ ယၢႆႉလင်ၼိုင်ႈ၊ လင်ၼိုင်ႈယဝ်ႉ လင်ၼိုင်ႈ လဵၼ်ႈလႄႇယူႇၼႂ်းႁိူၼ်းႁႃႈလင်ၼႆႉ။ တင်ႈတႄႇၵိူတ်ႇမႃးၼႆႉၵေႃႈ ၽီလူးလူင် ႁႃႈႁူၼ်ၼၼ်ႉၵေႃႈ ဢွၼ်ႁဝ်းၵိူတ်ႇမႃးၼၼ်ႉၼႃႇ ထိုင်တီႈတၢႆၵႂႃႇ ထိုင်တီႈတၢႆၼၼ်ႉၵေႃႈ ၽီလူးလူင်ႁႃႈလူင်ၼၼ်ႉၼႃႇ တိုတ်ႉႁဝ်းၵႂႃႇ ဢမ်ႇၶႂ်ႈၵႂႃႇဢဝ်တိုင်းၵႃႈ။ ၼႂ်းပတိၸ်ႉၸသမုပ်ႉပၢတ်ႈ မီးဝႆႉၼႃႇ ပဵၼ်ႁၢင်ႈမၼ်းၼႃႇ။ တႃသၢမ်ႁူၺ်ႇ သမ်ႉမီးယူႇႁႃႈႁူဝ်။ တႃသၢမ်ႁူၺ်ႇၼႆႉ ပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတ ႁွင်ႉဝႃႈ တႃသၢမ်ႁူၺ်ႇ။ သၽႃႇဝ ဢမ်ႇမၼ်ႈၵိုမ်း ပဵၼ်တုၵ်ႉၶ ပဵၼ်ဢၼတ်ႉတၼႃႇ။ ၽီလူးလူင် မီးတႃသၢမ်ႁူၺ်ႇ ယဝ်ႉၵေႃႈ မီးႁူဝ်ႁႃႈႁူဝ်ၼၼ်ႉၼႃႇ။ ဢၼ်ႁႃႈႁူဝ်ၼႆႉ ပဵၼ်သင်ဢႃႈ ပဵၼ်ၶၼ်ႇထႃႇႁႃႈပိူင်။ မၼ်းဢွၼ်ႁဝ်းမႃးယဝ်ႉၼႆႉ သမ်ႉဢွၼ်ႁဝ်းၸၼ်ၶဝ်ႈ တိၵ်းတိၵ်းၼၼ်ႉၼႃႇ ၸၼ်ၶဝ်ႈၽီမရၼ ဢွၼ်ႁဝ်းမႃးၵိူတ်ႇၵေႃႈ ပဵၼ်မၼ်းၼႃႇ၊ ဢွၼ်ႁဝ်းၽီမရၼ ၶုၼ်တၢႆၵေႃႈ ပဵၼ်မၼ်းၼႃႇ။ ပေႃးမိူဝ်ႈလႂ်ႁဝ်းဢမ်ႇၵွႆပႅတ်ႈဢၼ်ၼႆႉၼႆႉ မၼ်းတေဢွၼ်ႁဝ်းၵႂႃႇၵူႈတီႈဢႃႈ။ ၽီလူးလူင် ႁႃႈႁူဝ်ၼၼ်ႉ ႁွင်ႉဝႃႈ ၶၼ်ႇထႃႇႁႃႈပိူင်ၼၼ်ႉၼႃႇ။ မၢၵ်ႇတႃသမ်ႉသၢမ်ႁူၺ်ႇၵေႃႈ မၢၵ်ႇတႃဢၼိၸ်ႉၸ တုၵ်ႉၶ ဢၼတ်ႉတၼၼ်ႉၼႃႇ။ ၼႃႇ ပေႃးႁဝ်းယုမ်ႇယမ်ဝႃႈ မၼ်းဢမ်ႇၸႂ်ႈႁဝ်း ပဵၼ်ႁဝ်း မၼ်းဢမ်ႇမီးႁဝ်းၼႆ တီႈလႄႈဝႃႈတႄႉၵေႃႈ ယုမ်ႇယမ် ၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼႆ ၼင်ႇၵဝ်ႇ။ ပေႃးပွင်ႇၸႅင်ႈလႅင်းၸႂ်ဝႃႈ ႁၼ်ဝႃႈမၼ်းပဵၼ်တုၵ်ႉၶ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ ၶၼ်ႇထႃႇႁႃႈပိူင်။ ၵူၺ်းၵႃႈ ဝူၼ်ႉလွၵ်ႇလွၵ်ႇလၢႆလၢႆၵူၺ်းၼႆ သမ်ႉႁဵတ်းၵၢၼ်မၼ်းသမ်ႉဢမ်ႇလႆႈ။ ၵုမ်ႇၵႃႈဝူၼ်ႉၼႆႉ ၵုမ်ႇၵႃႈပွင်ႇၸႅင်ႈလႅင်းၸႂ်ၵူၺ်း ၵူၺ်းၵႃႈ သမ်ႉဢမ်ႇႁဵတ်းၵၢၼ်မၼ်း မၼ်းဢမ်ႇလႆႈ။ တႄႇမၢင်ၵေႃႉၼႆႉ မၼ်းဝူၼ်ႉဢဝ်ၵူၺ်းၼႃႇ မၼ်းဢမ်ႇႁဵတ်းၵၢၼ်မၼ်းၼေႃႈ။ ပေႃးပဵၼ်ၼၼ်တႄႉ ဢမ်ႇလႆႈ။ တေလႆႈႁဵတ်းၵၢၼ်မၼ်းၼႃႇ ၸင်ႇတေလႆႈ။ တေလႆႈႁဵတ်းၵၢၼ် ပိၺ်ႇၺႃႇ သီႇလ သမႃႇထိ မၼ်းၸင်ႇတေတတ်းမၼ်းလႆႈ မၼ်းၸင်ႇတေၵိုတ်းမၼ်းလႆႈ။ ပေႃးဢမ်ႇႁဵတ်းၵၢၼ်မၼ်းၼႆၵေႃႈ ဝူၼ်ႉၵေႃႈ ၵႃႈလႆႈဝူၼ်ႉပႆၸိူင်ႉၼၼ်။ မၼ်းၵေႃႈဢဝ်ႁဝ်းတိုတ်ႉၶိုၼ်ႈတိုတ်ႉလူင်း ဢဝ်ႁဝ်းၵိူတ်ႇ ဢဝ်ႁဝ်းထဝ်ႈ ဢဝ်ႁဝ်းပဵၼ် ဢဝ်ႁဝ်းတၢႆ မၼ်းတေမီးၼႃႇ ႁၢင်ႈၽီလူး ၼႂ်းပတိၸ်ႉၸသမုပ်ႉပၢတ်ႈ ဢၼ်ႁဝ်းတေႁဵတ်းၼႆႉ ၽီလူးလူင် ႁႃႈႁူဝ် မီးမၢၵ်ႇတႃသၢမ်ႁူၺ်ႇ မၼ်းႁႄႉဝႆႉၼႂ်းတူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈ ၼႂ်း 31 ၶူင်းၼႆႉ မၼ်းႁႄႉဝႆႉမူတ်းၼႃႇ။ ပေႃးမိူဝ်ႈလႂ်ပႆႇႁွတ်ႈထိုင်ရႁၼ်းတႃႇ ပေႃးပႆႇႁွတ်ႈထိုင်ၼိပ်ႉပၢၼ်ႇၼႆႉ မၼ်းပူၼ်ႉလႆႈၶၼ်ႇထႃႇႁႃႈပိူင်ၼႃႇ။ တွၼ်ႈၼင်ႇၸၼ်ႉသုတ်ႉထႃႇဝႃႇသ ႁႃႈပိူင် ၸၼ်ႉဢၼႃႇၵၢမ်ႇၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵူၺ်းၵႃႈ ပေႃးတၢႆလႆႈသေၼၼ်ႉၵေႃႈ ဢဝ်ၼိပ်ႉပၢၼ်ႇၼၼ်ႉ ၵူၺ်းၵႃႈ မၼ်းၵေႃႈ ၽီလူးလူင် တီႈမၼ်းဢူမ်ဝႆႉ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈၼႆႉ တီႈပဵၼ်ၽီလူးလူင်ႁႃႈႁူဝ် မၢၵ်ႇတႃသၢမ်ႁူၺ်ႇၼၼ်ႉၼႃႇ မၼ်းမီးတီႈပွင်ႇၼင်ႇၵဝ်ႇ မၼ်းမီးဢထိပ်ႉပႄႇ မီးတီႈပွင်ႇၼင်ႇၵဝ်ႇ ဢၼ်တီႈႁဝ်းႁဵတ်းပတိၸ်ႉၸသမုပ်ႉပၢတ်ႈၼၼ်ႉ ၵပ်းၵၢႆႇလူၺ်ႈၶၼ်ႇထႃႇႁႃႈပိူင်ႁဝ်းၼၼ်ႉ ၽီလူးလူင်ႁႃႈႁူဝ်ၼၼ်ႉ မၢၵ်ႇတႃသၢမ်ႁူၺ်ႇ ၵပ်းၵၢႆႇလူၺ်ႈလွင်ႈ ဢၼိၸ်ႉၸ တုၵ်ႉၶ ဢၼတ်ႉတ။ ၵွပ်ႈပိူဝ်ႈဝႃႈ ၵူႈၸိူဝ်ႉၵူႈလွင်ႈ မၼ်းဢမ်ႇမၼ်ႈဢမ်ႇၵိုမ်း မၼ်းပဵၼ်တုၵ်ႉၶ မၼ်းပဵၼ်ဢၼတ်ႉတ ႁဝ်းဢမ်ႇႁၼ်ၼႃႇ။ တီႈတႄႉ မၼ်းဢွၼ်ႁဝ်းၵႂႃႇ ၵူႈတီႈၵူႈတၢင်း ႁဝ်းဢမ်ႇႁၼ်ၼႃႇ။ ႁဝ်းၵေႃႈသမ်ႉထၢင်ႇဝႃႈ မၼ်းမၼ်ႈၵိုမ်း ထၢင်ႇဝႃႈ မၼ်းပဵၼ်သုၶ ထၢင်ႇဝႃႈ မၼ်းပဵၼ်ဢတ်ႉတ ယူႇတိၵ်းၼၼ်ႉၼႃႇ။ တီႈတႄႉ မၼ်းဢမ်ႇၸႂ်ႈၼႃႇ၊ မၼ်းပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတ။ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ပဵၼ်ပဵၼ်လူႉလူႉ လႅၵ်ႈလၢႆႈၶၢႆႉၵႂႃႇ။ ယွၼ်ႉပိူဝ်ႈဝႃႈ မၼ်းမီးလွင်ႈတၢင်းပဵၼ်ပဵၼ်လူႉလူႉ လႅၵ်ႈလၢႆႈၶၢႆႉၵႂႃႇၼႆ ၸင်ႇလႆႈပဵၼ်တုၵ်ႉၶ။ ယွၼ်ႉဝႃႈ တုၵ်ႉၶၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆ ၸင်ႇႁွင်ႉဝႃႈ ပဵၼ်ဢၼတ်ႉတ။ ဢေႃႈ ဢၼိၸ်ႉၸ တုၵ်ႉၶ ဢၼတ်ႉတ ၼႆႉ မၢၵ်ႇၽီလူးသၢမ်ႁူၺ်ႇ။ သမ်ႉမီးငူးဝႆႉယူႇသီႇတူဝ် ပေႃးဝႃႈတီႈတႄႉ ငူးပၼ်ႇ မိုဝ်းဝႆႉသွင်တူဝ် တိၼ်သွင်တူဝ်ၼၼ်ႉၼႃႇ။ ငူးသီႇတူဝ်ၼၼ်ႉၼႆႉၵေႃႈ သမ်ႉပဵၼ်ထၢတ်ႈလိၼ်ၼမ်ႉလူမ်းၾႆး တႅၼ်းႁဝ်းၵႆႉႁေႃးသေႇသေႇၼၼ်ႉၼႃႇ။ လၢႆးၵၢၼ်ၼႂ်း ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆႉ လပ်းႁူၼိူဝ်ႉ ပိူၼ်ႈႁူႉၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိူၼ်ႈတႃၺၢၼ်ႇပိင်ႇၺႃႇ။ ယႅၵ်ႈတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်း ပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတ တႄႉၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုဝ်ႉလိုဝ်ႉ ထူၺ်ႈၸႂ်ဢွၵ်ႇလိုဝ်ႉလိုဝ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလု ပွင်းၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈၼႃႇ ၼႆတီႈဝႃႈပဵၼ်ႁဝ်းမီးႁဝ်း တီႈဢၼ်ဝႃႈႁဝ်းဢုပ်ႉပိူင်ႇၽွင်းငမ်း ၸီႉသင်လႆႈၼႆ ဢဝ်တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ် မၼ်းမီးသၽႃႇဝ လႅၵ်ႈလၢႆႈၶၢႆႉၵိူင်း ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း ဢၼ်ဝႃႈမိူၼ်ၵဝ်ႇဢမ်ႇမီး။ မၼ်းၵိူင်းႁႃတၢင်းထဝ်ႈတၢင်းပဵၼ်တၢင်းတၢႆ။ ၵွပ်ႈၼၼ်ၼႆ ၶိုဝ်းႁဝ်းၶိုၼ်းတိုၼ်ႇႁူႉတူဝ် ဝူၼ်ႉထတ်းသၢင်တူၺ်း တီႈဢၼ်မၼ်းပဵၼ်သၽႃႇဝပိူင်တႄႉ။ ၼႂ်းသၽႃႇဝပိူင်တႄႉၼႆႉ ယွၼ်ႉပိူဝ်ႈဝႃႈ မီးဢၼ်လႂ်တီႈဝႃႈပဵၼ်ႁဝ်းမီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈ။ ၵွပ်ႈပိူဝ်ႈမၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလု လႅၵ်ႈလၢႆႈၶၢႆႉ ၵူႈၶိင်ႇၵူႈၶၢဝ်းယၢမ်း။ ယွၼ်ႉပိူဝ်ႈၼၼ်ၼႆႉ ႁဝ်းဢမ်ႇၵိုတ်းမၼ်းလႆႈၵမ်းလဵဝ်။ ဢမ်ႇၶႂ်ႈထဝ်ႈၵေႃႈထဝ်ႈ၊ ဢမ်ႇၶႂ်ႈပဵၼ်ၵေႃႈလီပဵၼ်၊ ဢမ်ႇၶႂ်ႈတၢႆၵေႃႈလီတၢႆ။ ၵွပ်ႈၼၼ်ၼႆႉ ႁဝ်းႁူႉပွင်ႇၸႅင်ႈလႅင်းသႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းတႄႉၼႆ ႁဝ်းဝႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ယူႇယူႇ ပေႃးၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း မုၼ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် သႂ်ၸႃႉသေဢမ်ႇလီ။ ၵမ်းပေႃးယဝ်ႉ ဝူၼ်ႉတၢင်းလင်ႁေ ၵမ်းပေႃးယဝ်ႉ ဝူၼ်ႉလွင်ႈတၢင်းၼႃႈႁေ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်ႁေ ဢၼ်မၼ်းဝူၼ်ႉလွင်ႈတၢင်းလင် ပူၼ်ႉမႃးၼၼ်ႉၼႆႉ မိူၼ်ၼင်ႇၵူၼ်းတၢႆ။ ဢၼ်မၼ်းဝူၼ်ႉလွင်ႈတၢင်းၼႃႈ တီႈဢၼ်ယင်းဢမ်ႇပႆႇထိုင်ၼၼ်ႉၼႆႉ မိူၼ်ၼင်ႇၵူၼ်းၼွၼ်းလပ်း။ ဢၼ်မၼ်းဝူၼ်ႉသင်လႃးလႃးၼၼ်ႉၼႆႉ သမ်ႉမိူၼ်ၼင်ႇၵူၼ်းတႃမွတ်ႇ။ တီႈဢၼ်မၼ်းၽူင်ႉၽူင်ႉပိဝ်ပိဝ်ၼႆႉ ၵွပ်ႈပိူဝ်ႈသင်ဢေႃႈၼႆ ၽူင်ႉၽူင်ႉပိဝ်ပိဝ်လႃႈ ပေႃးဢမ်ႇထိင်းဢမ်ႇၸိၼ်ႉသင်လႆႈၼႆ။ ၼၼ်ႉၵေႃႈဝႃႈ ၸႂ်တီႈဢၼ်ႁဝ်းထၢင်ႇမႃးသေႇသေႇ ယုမ်ႇဝႃႈသေႇသေႇဝႃႈ ပဵၼ်ၸႂ်ႁဝ်း ဝႃႈၼၼ် မၼ်းဢမ်ႇၸႂ်ႈတႄႉ။ ပေႃးမၼ်းၸႂ်ႈတႄႉၼႃႇ ႁဝ်းလူဝ်ႇၸီႉသင်လႆႈ ႁဝ်းလူဝ်ႇဢုပ်ႉပိူင်ႇလႆႈ။ ယွၼ်ႉပိူဝ်ႈဝႃႈ မၼ်းဢမ်ႇပဵၼ်ၶွင်ႁဝ်းတႄႉၼႆ ႁဝ်းၸင်ႇလီဢုပ်ႉပိူင်ႇၸီႉသင်ႇၽွင်းငမ်းမၼ်းလႆႈ။ ၸႂ်ၼၼ်ႉၵေႃႈ ၼၼ်ႉၼင်ႇၵဝ်ႇ မၼ်းပဵၼ်ဢၼတ်ႉတ။ ၵေႃႈၼႆ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁႂ်ႈ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ တုၵ်ႉၶမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆ သမ်ႉၵူဝ်၊ သုၶပေႃႇမႃးၼႆ သမ်ႉၸူမ်း၊ ဢုပဵၵ်ႉၶႃပေႃႇမႃးၼႆ သမ်ႉၶၢၼ်ႉ။ ဢၼ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ တုၵ်ႉၶၽုတ်းပေႃႇမႃးၵႃႈႁိုဝ်ၵေႃႈ ဢမ်ႇၵူဝ်၊ သုၶၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵႃႈႁိုဝ်ၼႆၵေႃႈ ဢမ်ႇၸူမ်း၊ ဢုပဵၵ်ႉၶႃပေႃႇမႃးၵႃႈႁိုဝ်ၼႆၵေႃႈ ဢမ်ႇၶၢၼ်ႉ။ ၵွပ်ႈဝႃႈ ယုမ်ႇယမ်ဝႃႈ တုၵ်ႉၶၼၼ်ႉၼႆၵေႃႈ ပဵၼ်ဢၼတ်ႉတ။ ဢမ်ႇမီးႁဝ်းတုၵ်ႉၶ ဢမ်ႇမီးပိူၼ်ႈတုၵ်ႉၶ။ သုၶၼၼ်ႉၼႆၵေႃႈ ပဵၼ်ဢၼတ်ႉတ ၵွပ်ႈပိူဝ်ႈဝႃႈ ဢမ်ႇဢုပ်ႉပိူင်ႇလႆႈ။ ဢုပဵၵ်ႉၶႃၼၼ်ႉၼႆၵေႃႈ ပဵၼ်ဢၼတ်ႉတ။ တႄႇဝႃႈ တုၵ်ႉၶဢမ်ႇၶီ လီၵေႃႈဢမ်ႇသိူဝ်းၼႆ ယူႇၵပ်းတုၵ်ႉၶ ဢမ်ႇၵူဝ်တုၵ်ႉၶ၊ ယူႇၵပ်းသုၶ ဢမ်ႇတိတ်းသုၶ။ ပေႃးလီႁူႉၸူး မူၼ်ႈမူၼ်ႈသဵင်ႈသဵင်ႈၼႆၵေႃႈ ၵူၼ်းႁဝ်းၼႆႉ ယူႇလွင်ႈၼႆႉၼႃႇ၊ ယူႇလွင်ႈတူဝ် ယူႇလွင်ႈၸႂ် ယူႇလွင်ႈဢၼ်ပျေႃႇ။ ၼႂ်းပႃႇလိႁွင်ႉဝႃႈ ယူႇလူၺ်ႈၶၼ်ႇထႃႇႁႃႈပိူင်၊ ယူႇႁိူၼ်းႁႃႈလင်ၼႆႉၼႃႇ၊ ႁိူၼ်းလင်ၼိုင်ႈယဝ်ႉ ယၢႆႉလင်ၼိုင်ႈ၊ လင်ၼိုင်ႈယဝ်ႉ လင်ၼိုင်ႈ လဵၼ်ႈလဵၼ်ႈယူႇၼႂ်းႁိူၼ်းႁႃႈလင်ၼႆႉ။ တင်ႈတႄႇၵိူတ်ႇမႃးၼႆႉၵေႃႈ ၽီလူးလူင် ႁႃႈႁူၼ်ၼၼ်ႉၵေႃႈ ဢွၼ်ႁဝ်းၵိူတ်ႇမႃးၼၼ်ႉၼႃႇ ထိုင်တီႈတၢႆၵႂႃႇ ထိုင်တီႈတၢႆၼၼ်ႉၵေႃႈ ၽီလူးလူင်ႁႃႈလူင်ၼၼ်ႉၼႃႇ တိုတ်ႉႁဝ်းၵႂႃႇ ဢမ်ႇၶႂ်ႈၵႂႃႇဢဝ်တိုင်းၵႃႈ။ ၼႂ်းပတိၸ်ႉၸသမုပ်ႉပၢတ်ႈ မီးဝႆႉၼႃႇ ပဵၼ်ႁၢင်ႈမိူၼ်ၼင်ႇ တႃသၢမ်ႁူၺ်ႇ သမ်ႉမီးယူႇႁႃႈႁူဝ်။ တႃသၢမ်ႁူၺ်ႇၼႆႉ ပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတ ႁွင်ႉဝႃႈ တႃသၢမ်ႁူၺ်ႇ။ သၽႃႇဝဢမ်ႇမၼ်ႈၵိုမ်း ပဵၼ်တုၵ်ႉၶ ပဵၼ်ဢၼတ်ႉတၼႃႇ။ ၽီလူးလူင် မီးတႃသၢမ်ႁူၺ်ႇ ယဝ်ႉၵေႃႈ မီးႁူဝ်ႁႃႈႁူဝ်ၼၼ်ႉၼႃႇ။ ဢၼ်ႁႃႈႁူဝ်ၼႆႉ ပဵၼ်သင်လႃႇ ပဵၼ်ၶၼ်ႇထႃႇႁႃႈပိူင်။ မၼ်းဢွၼ်ႁဝ်းမႃးယဝ်ႉၼႆ သမ်ႉဢွၼ်ႁဝ်းၸၼ်ၶဝ်ႈ တိၵ်းတိၵ်းၼၼ်ႉၼႃႇ ၸၼ်ၶဝ်ႈၽီမရၼ ဢွၼ်ႁဝ်းမႃးၵိူတ်ႇၵေႃႈပဵၼ်မၼ်းၼႃႇ ဢွၼ်ႁဝ်းၽီမရၼ ၶုၼ်တၢႆၵေႃႈပဵၼ်မၼ်းၼႃႇ။ ပေႃးမိူဝ်ႈလႂ်ႁဝ်းဢမ်ႇၵွႆပႅတ်ႈဢၼ်ၼႆႉၼႆ မၼ်းတေဢွၼ်ႁဝ်းၵႂႃႇၵူႈတီႈဢႃႈ ၽီလူးလူင် ႁႃႈႁူဝ်ၼၼ်ႉ ႁွင်ႉဝႃႈ ၶၼ်ႇထႃႇႁႃႈပိူင်ၼၼ်ႉၼႃႇ။ မၢင်တႃသမ်ႉသၢမ်ႁူဝ်ၵေႃႈ မၢင်တႃ ဢၼိၸ်ႉၸ တုၵ်ႉၶ ဢၼတ်ႉတ ၼၼ်ႉၼႃႇ။ ၼႃႇ ပေႃးႁဝ်းယုမ်ႇယမ်ဝႃႈ မၼ်းဢမ်ႇၸႂ်ႈႁဝ်းပဵၼ်ႁဝ်း မၼ်းဢမ်ႇမီးႁဝ်းၼႆ တီႈလႄႈဝႃႈတႄႉၵေႃႈ ယုမ်ႇယမ် ၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼႆ ၼင်ႇၵဝ်ႇ။ ပေႃးပွင်ႇၸႅင်ႈလႅင်းၸႂ်ဝႃႈ ႁၼ်ဝႃႈမၼ်းပဵၼ်တုၵ်ႉၶ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ ၶၼ်ႇထႃႇႁႃႈပိူင်။ ၵူၺ်းၵႃႈ ဝူၼ်ႉလွၵ်းလွၵ်းလၢႆလၢႆၵူၺ်းၼႆ သမ်ႉႁဵတ်းၵၢၼ်မၼ်းသမ်ႉဢမ်ႇလႆႈ။ ၵုမ်ႇၵႃႈဝူၼ်ႉၼႆ ၵုမ်ႇၵႃႈပွင်ႇၸႅင်ႈလႅင်းၸႂ်ၵူၺ်း ၵူၺ်းၵႃႈ သမ်ႉႁဵတ်းၵၢၼ်မၼ်း မၼ်းဢမ်ႇလႆႈ။ တႄႇမၢင်ၵေႃႉၼႆႉ မၼ်းဝူၼ်ႉဢဝ်ၵူၺ်းၼႃႇ မၼ်းဢမ်ႇႁဵတ်းၵၢၼ်မၼ်းလူး။ ပေႃးပဵၼ်ၼၼ်တႄႉ ဢမ်ႇလႆႈ။ တေလႆႈႁဵတ်းၵၢၼ်မၼ်းၼႃႇ ၸင်ႇတေလႆႈ။ တေလႆႈႁဵတ်းၵၢၼ် ပိၺ်ႇၺႃႇ သီႇလ သမႃႇထိ မၼ်းၸင်ႇတေတတ်းမၼ်းလႆႈ မၼ်းၸင်ႇတေၵိုတ်းမၼ်းလႆႈ။ ပေႃးဢမ်ႇႁဵတ်းၵၢၼ်မၼ်းၼႆၵေႃႈ ဝူၼ်ႉၵေႃႈ ၵႃႈလႆႈဝူၼ်ႉပႆၸိူင်ႉၼၼ်။ မၼ်းၵေႃႈဢဝ်ႁဝ်းတိုတ်ႉၶိုၼ်ႈတိုတ်ႉလူင်း ဢဝ်ႁဝ်းၵိူတ်ႇ ဢဝ်ႁဝ်းထဝ်ႈ ဢဝ်ႁဝ်းပဵၼ် ဢဝ်ႁဝ်းတၢႆ မၼ်းတေမီးၼႃႇ ႁၢင်ႈၽီလူး ၼႂ်းပတိၸ်ႉၸသမုပ်ႉပၢတ်ႈ ဢၼ်ႁဝ်းတေႁဵတ်းၼႆႉ ၽီလူးလူင် ႁႃႈႁူဝ် မီးမၢၵ်ႇတႃသၢမ်ႁူၺ်ႇ မၼ်းႁႄႉဝႆႉၼႂ်းတူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈ ၼႂ်း 31 ၶူင်းၼႆႉ မၼ်းႁႄႉဝႆႉမူတ်းၼႃႇ။ ပေႃးမိူဝ်ႈလႂ်မၼ်းပႆႇႁွတ်ႈထိုင်ရႁၼ်းတႃႇ ပေႃးမၼ်းပႆႇႁွတ်ႈထိုင်ၼိပ်ႉပၢၼ်ႇၼႆႉ မၼ်းပူၼ်ႉလႆႈၶၼ်ႇထႃႇႁႃႈပိူင်ၼႃႇ။ တွၼ်ႈၼင်ႇၸၼ်ႉသုတ်ႉထႃႇဝႃႇသ ႁႃႈပိူင် ၸၼ်ႉဢၼႃႇၵၢမ်ႇၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵူၺ်းၵႃႈ ပေႃးတၢႆလႆႈသေၼၼ်ႉၵေႃႈ ဢဝ်ၼိပ်ႉပၢၼ်ႇၼၼ်ႉ ၵူၺ်းၵႃႈ မၼ်းၵေႃႈ ၽီလူးလူင် တီႈမၼ်းဢူမ်ဝႆႉ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈၼႆႉ တီႈပဵၼ်ၽီလူးလူင်ႁႃႈႁူဝ် မၢၵ်ႇတႃသၢမ်ႁူၺ်ႇၼၼ်ႉၼႃႇ မၼ်းမီးတီႈပွင်ႇၼင်ႇၵဝ်ႇ မၼ်းမီးဢထိပ်ႉပႄႇ မီးတီႈပွင်ႇၼင်ႇၵဝ်ႇ ဢၼ်တီႈႁဝ်းႁဵတ်းပတိၸ်ႉၸသမုပ်ႉပၢတ်ႈၼၼ်ႉ ၵပ်းၵၢႆႇလူၺ်ႈၶၼ်ႇထႃႇႁႃႈပိူင်ႁဝ်းၼၼ်ႉ ၽီလူးလူင်ႁႃႈႁူဝ်ၼၼ်ႉ မၢၵ်ႇတႃသၢမ်ႁူၺ်ႇ ၵပ်းၵၢႆႇလူၺ်ႈလွင်ႈ ဢၼိၸ်ႉၸ တုၵ်ႉၶ ဢၼတ်ႉတ။ ၵွပ်ႈပိူဝ်ႈဝႃႈ ၵူႈၸိူဝ်ႉၵူႈလွင်ႈ မၼ်းဢမ်ႇမၼ်ႈဢမ်ႇၵိုမ်း မၼ်းပဵၼ်တုၵ်ႉၶ မၼ်းပဵၼ်ဢၼတ်ႉတ ႁဝ်းဢမ်ႇႁၼ်ၼႃႇ။ တီႈတႄႉ မၼ်းဢွၼ်ႁဝ်းၵႂႃႇ ၵူႈတီႈၵူႈတၢင်း ႁဝ်းဢမ်ႇႁၼ်ၼႃႇ။ ႁဝ်းၵေႃႈသမ်ႉထၢင်ႇဝႃႈ မၼ်းမၼ်ႈၵိုမ်း ထၢင်ႇဝႃႈမၼ်းပဵၼ်သုၶ ထၢင်ႇဝႃႈမၼ်းပဵၼ်ဢတ်ႉတ ယူႇတိၵ်းတိၵ်းၼၼ်ႉၼႃႇ။ တီႈတႄႉမၼ်းဢမ်ႇၸႂ်ႈၼႃႇ၊ မၼ်းပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတ။ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ပဵၼ်ပဵၼ်လူႉလူႉ လႅၵ်ႈလၢႆႈၶၢႆႉၵႂႃႇ။ ယွၼ်ႉပိူဝ်ႈဝႃႈ မၼ်းမီးလွင်ႈတၢင်းပဵၼ်ပဵၼ်လူႉလူႉ လႅၵ်ႈလၢႆႈၶၢႆႉၵႂႃႇလႄႈ ၸင်ႇလႆႈပဵၼ်တုၵ်ႉၶ။ ယွၼ်ႉဝႃႈ တုၵ်ႉၶၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆ ၸင်ႇႁွင်ႉဝႃႈပဵၼ်ဢၼတ်ႉတ။ ဢေႃႈ ဢၼိၸ်ႉၸ တုၵ်ႉၶ ဢၼတ်ႉတ ၼႆႉမၼ်း ဢၽိလူသၢမ်ႁူၺ်ႇ။ သမ်ႉမီးငူးဝႆႉယူႇသီႇတူဝ်။ ပေႃးဝႃႈတီႈတႄႉ ငူးပၼ်ႇ မိုဝ်းဝႆႉသွင်တူဝ် တိၼ်သွင်တူဝ်ၼၼ်ႉၼႃႇ။ ငူးသီႇတူဝ်ၼၼ်ႉၼႆႉၵေႃႈ သမ်ႉပဵၼ်ထၢတ်ႈလိၼ်ၼမ်ႉလူမ်းၾႆး တႅၼ်းႁဝ်းၵႆႉႁေႃးသေႇသေႇၼၼ်ႉၼႃႇ။ ၶုၼ်ႁေႃၶမ်းလူင်ၵေႃႈ ပႂ်ႉထိင်းဝႆႉၵေႃႈ ပၼ်ပုၼ်ႈၽွၼ်းၼၼ်ႉၼႃႇ။ မိူၼ်ၼင်ႇႁဝ်းမႃးၵိူတ်ႇၼႂ်းမိူင်းၵူၼ်းၵၢင်ၼႆႉ ပွင်ႇဝႃႈႁဝ်းမႃးႁပ်ႉ ဢပျႅတ်ႈတၢင်းၽိတ်းၼၼ်ႉၼႃႇ ဢၼ်ႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇၼႆႉ ၼေႃႇၶမ်းၼၼ်ႉ ၸင်ႇလႆႈဝၢင်းပၼ် ၽီလူးလူင် ႁႃႈႁူဝ် မၢၵ်ႇတႃသၢမ်ႁူၺ်ႇ ဢၢပ်ႈပၼ်ဢဝ်ၵႂႃႇသႂ်ႇၶွၵ်ႈဢႃႈ။ ပေႃးဝႃႈမၼ်းၸိူၵ်ႈတၢင်းၸၢမ်းၼႆၵေႃႈ ဢဝ်တၢင်းလီပၼ်မၼ်းၼႆ ႁႂ်ႈႁႂ်ႈမၼ်းလုမ်းလႃးငူးသီႇတူဝ်ၼၼ်ႉလႄႈ။ ပေႃးမၼ်းလုမ်းလႃးလႆႈငူးသီႇတူဝ်ၼႆတႄႉ ယႃႇပေပေႃႉ ယႃႇပေတီမၼ်း ပွႆႇႁႂ်ႈမၼ်းလုမ်းလႃးၵႂႃႇ။ တီႈပွင်ႇပဵၼ်ၸိူင်ႉၼၼ်ၼႃႇ။ ငူးသီႇတူဝ်ၵေႃႈ ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉၼႃႇ။ ဢၼ်ႁဝ်းၵူဝ်ၸဵပ်း ၵူဝ်သႅပ်ႇ ၵူဝ်မႆႈ ၵူဝ်ၵႅၼ်ႇ ၵူဝ်တုၵ်ႉၶ ၸိူဝ်းၼႆႉ ဢၼ်ႁဝ်းၵူဝ်ၼႆႉ ပွင်ႇဝႃႈႁဝ်းႁၵ်ႉ ႁဝ်းလုမ်းလႃးငူး ႁဝ်းပၼ်မၼ်းၵိၼ်လီလီ ပၼ်မၼ်းၼွၼ်းလီလီ ဢဝ်ဝႆႉၸွမ်းတူဝ်ၸွမ်းၶိင်းႁဝ်း။ ဝေႇလႃႇငူးႁၢႆႉလူင်သီႇတူဝ်ၼႆႉ မၼ်းမီးပိတ်ႉႁႅင်းၼႃႇ ၼႃႇ။ ပေႃးႁဝ်းၵုမ်ႇၵႃႈႁၵ်ႉတူဝ်ၵူဝ်တၢႆၼႆႉ မိူၼ်ၼင်ႇႁဝ်း လုမ်းလႃးငူးဢႃႈ မီးငူးၾႆး ငူးလိၼ် ငူးၼမ်ႉ ငူးၾႆး ငူးလူမ်းၼၼ်ႉၼႃႇ။ လိၼ်ၼမ်ႉလူမ်းၾႆးၼၼ်ႉ လိၼ်ၼမ်ႉၾႆးလူမ်းၼၼ်ႉ လိၼ်ၼႆႉ ပေႃးဝႃႈမၼ်းလႆႈသပ်းတိူဝ်ႉယဝ်ႉၼႆၵေႃႈ ပဵၼ်လၢင်ႈပဵၼ်ၶႅင်ၵႂႃႇ။ ၵူၼ်းႁဝ်း တေပဵၼ်လႄႇ ပဵၼ်လၢင်ႈပဵၼ်ၶႅင်ၼႆႉ ပဵၼ်တၢႆၽၢၵ်ႇၼႆႉ ပဵၼ်ဢမၽိုတ်ႉဢမၽၢတ်ႉၸိူဝ်းၼႆႉ ၵွပ်ႈပိူဝ်ႈဝႃႈ ထၢတ်ႈလိၼ်မၼ်းလူႉဢႃႈ မၼ်းယၢင်းငူးဢၼ်လိၼ်ၼၼ်ႉသၵ်းဢႃႈ ပေႃးသၵ်းၵေႃႈၶႅင်ပႅတ်ႈ။ ၼမ်ႉပဵၼ်တုမ်ႇပိူဝ်ႉတုမ်ႇယဵၼ်း ပဵၼ်ၵႅၼ်ႇသိူဝ်ႇၸိူဝ်းၼႆႉ ဢၼ်ၼႆႉ ယၢင်းငူးၼမ်ႉသၵ်းၵၼ်။ ၵေႃႈၼႆ မႆႈလိူတ်ႇၵႂႃႇတင်းတူဝ် ယဵၼ်ပေႃးမိူၼ်ၼင်ႇၼမ်ႉၶႅင်ၵႂႃႇ။ တူဝ်ႁဝ်းပဵၼ်မႆႈပဵၼ်ႁွၼ်ႉ ပေႃးၵတ်းၵတ်းၵတ်း ပေႃးၶၢဝ်းယၢမ်း ပေႃးဢမ်ႇပေႃးယူႇလီမႃးၼႆႉ ပိူၼ်ႈမႆႈပေႃးလီတၢႆ သမ်ႉဝႃႈၵတ်း၊ ပိူၼ်ႈၵတ်းပေႃးလီတၢႆ သမ်ႉဝႃႈမႆႈ ၸိူင်ႉၼၼ်။ ၼၼ်ႉပွင်ႇဝႃႈ မၼ်းယၢင်းငူးၾႆးၼႃႇ သၵ်းၵၼ်။ လႄႈၵေႃႈ ၼႆယူႇ သဵၼ်ႈလိူတ်ႈၶၢတ်ႇဝႃႈ သဵၼ်ႈလိူတ်ႈတိပ်ႇဝႃႈ ၸိူင်ႉၼႆ။ သဵၼ်ႈလိူတ်ႈၵႂႃႇလဵင်ႉႁူဝ်ၸႂ်ဢမ်ႇပေႃးဝႃႈ လဵင်ႉတပ်းလဵင်ႉပွတ်ႇဢမ်ႇပေႃးဝႃႈ ၸိူင်ႉၼႆ။ ႁဵတ်းႁႂ်ႈသဵၼ်ႈလိူတ်ႈ ၼႂ်းဢွၵ်ႇလုၵ်ႈႁဝ်းၶၢတ်ႇပႅတ်ႈ။ ပေႃးၶၢတ်ႇပႅတ်ႈယဝ်ႉၵေႃႈ မၼ်းဢမ်ႇမိူၼ်ၵဝ်ႇဢႃႈၼႃႇ။ လၢတ်ႈၵႂၢမ်းၵေႃႈဢမ်ႇမိူၼ်ၵဝ်ႇ ပႆၵႂႃႇပႆမႃးၵေႃႈဢမ်ႇမိူၼ်ၵဝ်ႇ။ ဢၼ်ၼႆႉပွင်ႇဝႃႈ ႁဝ်းလုမ်းလႃးငူးႁၢႆႉလူင်ဢႃႈ။ ၸင်ႇဝႃႈ ပေႃးဝႃႈၶႂ်ႈပူၼ်ႉငူးႁၢႆႉလူင် ၶႂ်ႈပူၼ်ႉၽီမရၼၶူၼ်တၢႆ ၶႂ်ႈပူၼ်ႉၽီလူးမၢၵ်ႇတႃသၢမ်ႁူၺ်ႇ ယဝ်ႉၶႂ်ႈပူၼ်ႉၽီလူးဢၼ်ႁႃႈႁူဝ်ၼၼ်ႉၼႆၵေႃႈ ႁဝ်းတေလႆႈမႃးပွင်ႇၸႅင်ႈလႅင်းသႂ်ဝႃႈ ဢၼ်တီႈႁဝ်းမီးလွင်ႈတၢင်းယုမ်ႇၽိတ်း ႁၼ်ၽိတ်းဝႆႉသေႇသေႇ ႁၼ်ဝႃႈမၼ်းမၼ်ႈၵိုမ်း ႁၼ်ဝႃႈမၼ်းပဵၼ်သုၶ ႁၼ်ဝႃႈမၼ်းပဵၼ်ဢတ်ႉတၼၼ်ႉ ႁၼ်ဝႃႈၶၼ်ႇထႃႇၶွင်ႁႃႈပိူင်ၼႆႉပဵၼ်ႁဝ်းၼႆႉ တီႈတႄႉဢမ်ႇၸႂ်ႈဢႃႈ။ မၼ်းပဵၼ်ၽီလူးလူင်ၼႆႉ ဢဝ်သၢႆၸိူၵ်ႈမတ်ႉႁဝ်းဝႆႉၵႂႃႇၵူႈတီႈ။ မိူဝ်ႈႁဝ်းၵိူတ်ႇၵေႃႈပဵၼ်ၼၼ် မိူဝ်ႈႁဝ်းထဝ်ႈၵေႃႈပဵၼ်ၼၼ် မိူဝ်ႈႁဝ်းၸဵပ်းမႃးၵေႃႈပဵၼ်ၼၼ် မိူဝ်ႈႁဝ်းသမ်ႉၸမ်တေတၢႆမႃးၵေႃႈပဵၼ်ၼၼ် မၼ်းႁႂ်ႈႁဝ်းယူႇသိူဝ်းသဝ်းလႆႈ ထိုင်ၵူႈၶၢဝ်းယၢမ်း။ မၼ်းၼိုင်ႈပႆႇလႄႈ ဢဝ်ၸိူၵ်ႈမတ်ႉႁဝ်းဝႆႉသေႇသေႇ တႃႇတေပၼ်တၢမ်ႇ ပၼ်ဢပျတ်ႈႁဝ်းၼၼ်ႉ တႃႇတေထုပ်ႉတီပေႃႉတီတီႁဝ်းပေႃးတႅၵ်ႇလႅဝ်ၵႂႃႇ။ မၼ်းတိုၼ်းမီးၸမ်ႁဝ်းဝႆႉသေႇသေႇ။ ပေႃးဝႃႈတၢၼ်ႇႁဝ်းတေပူၼ်ႉမၼ်းၼႆ သမ်ႉတေလႆႈႁဵတ်းႁိုဝ်လႃႇၼႆ တေလႆႈပူၼ်ႉလႆႈၼၼ်ႉ တေလႆႈႁဵတ်း သဵၼ်ႈတၢင်းသၢႆၵၢင်ၼႆႉ ပိၺ်ႇၺႃႇ သီႇလ သမႃႇထိ တွင်းႁၼ်မၢၼ်ႇမႅၼ်ႈ လႄႈ တၢင်းဝူၼ်ႉမၢၼ်ႇမႅၼ်ႈ ယဝ်ႉၵေႃႈ သိၼ် သီႇလ သမႃႇထိ ၼႂ်းသၢမ်ပိူင်ၼႆႉ တေလႆႈၵိုၵ်းၸွမ်းၵၼ်ၼႆလႄႈ ႁဵတ်းၵၢၼ်မၼ်းၵႂႃႇ။ ႁၼ်ဝႃႈမၼ်းဢမ်ႇၸႂ်ႈတူဝ်ႁဝ်းၼၼ်ႉၼႃႇ ဢတ်ႉတသမ်ႉဝႃႈပဵၼ်တူဝ်ႁဝ်း ၸႂ်ႁဝ်း ပဵၼ်ၸဵပ်းႁဝ်း ပဵၼ်ၶၼ်ႇထႃႇၶွင်ႁဝ်းၼၼ်ႉၼႃႇ။ ပေႃးဢဝ်တႃၺၢၼ်ႇတူၺ်း တႃၽြႃးတူၺ်းၼႆႉ တီႈတႄႉမၼ်းပဵၼ်ၺၢၼ်ႇသူႇလူင်ဢႃႈ။ ဢၼ်တုၵ်ႉၶလိူဝ် ဢၼ်လႆႈမႃးၶၼ်ႇထႃႇႁႃႈပိူင်ၼႆႉ ဢမ်ႇမီးဢဝ်ဢႃႈ။ ဢၼ်ႁဝ်းလႆႈမႃးၶၼ်ႇထႃႇႁႃႈပိူင်ၼႆႉ တုၵ်ႉၶလိူဝ်ပိူၼ်ႈဢဝ်ဢႃႈ။ တုၵ်ႉၶ တုၵ်ႉၶၵေႃႈ ဝူၼ်ႉတူၺ်းလီလီဢႃႈ။ ဢၼ်ႁဝ်းႁၵ်ႉတူဝ်ၵူဝ်တၢႆၼႆႉ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ ႁဝ်းပၢႆႈမၼ်းသေႇသေႇလူး။ တႃႇတေလႆႈလုမ်းလႃးတူၺ်းထိုင်မၼ်းယူႇသေႇသေႇ သမ်ႉလႆႈပၢႆႈမၼ်းယူႇသေႇသေႇ။ ပၢႆႈၵေႃႈသမ်ႉဢမ်ႇပူၼ်ႉ မိူၼ်ငဝ်ႈလႅၼ်ႈၸွမ်းၵူၼ်ႈႁဝ်းတိၵ်းတိၵ်း။ ၵွပ်ႈပိူဝ်ႈၼၼ် တႃႇတေၶႃႈသတ်းတတ်းလႆႈလႄႈ ၵွႆမၼ်းလႆႈၼၼ်ႉၼႆႉၵေႃႈ လိူဝ်သေပိၺ်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ႁၼ်ဢၼ်မၢၼ်ႇမႅၼ်ႈလႄႈ ဝူၼ်ႉဢၼ်မၢၼ်ႇမႅၼ်ႈၼႆႉ ပေႃးဢၼ်တိုၵ်ႉႁၼ်ၽိတ်းဝူၼ်ႉၽိတ်းၵေႃႈ ၶဝ်ႈလွၵ်းမၼ်းတိၵ်းတိၵ်းဢႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်သၽႃႇဝၶွင်မၼ်း ႁဝ်းႁၼ်ၸပ်းမဵဝ်းမၼ်းၼႆႉၵေႃႈ ဢွၼ်ႁဝ်းၵိူတ်ႇထဝ်ႈပႆတၢႆတိၵ်းတိၵ်းဢႃႈ။ ပိူၼ်ႈၸင်ႇလႆႈဝႃႈ ၵၢၼ်ႁဝ်းႁဵတ်းၵၢၼ်တြႃးၼႆႉ ပေႃးလပ်းၶၼ်ႇထႃႇလႆႈ ဢဝ်ပဵၼ်ဢရိယႃႇ ဢၼ်ဝႃႈၼၼ်ႉ ပွင်ႇဝႃႈ မၼ်းတေလႆႈၵွႆပႅတ်ႈ ၽီလူးဢၼ်ႁႃႈႁူဝ်ၼၼ်ႉၼႃႇ၊ ဢၼ်မီးမၢၵ်ႇတႃသၢမ်ႁူဝ်ၼႆႉ ဢၼိၸ်ႉၸ တုၵ်ႉၶ ဢၼတ်ႉတ။ ပေႃးႁဝ်းၵွႆပႅတ်ႈ ၽီလူးဢၼ်ၶၼ်ႇထႃႇႁႃႈပိူင်ဢဝ်ၼႆႉ တူၵ်းၵႂႃႇယဝ်ႉၼႆၵေႃႈ လွင်ႈတၢင်းဢၼိၸ်ႉၸ တုၵ်ႉၶ ဢၼတ်ႉတယဝ်ႉၼႆႉ မၼ်းႁၼ်လီလီ ၸႅင်ႈၸႅင်ႈလႅင်းလႅင်းဢဝ်ၼႆၵေႃႈ လွင်ႈတၢင်းၼိၸ်ႉၸၼႆႉ မၼ်းတေၵိူတ်ႇၶိုၼ်ႈမႃး၊ လွင်ႈတၢင်းသၼ်ႇတိသုၶၼႆႉ မၼ်းတေၵိူတ်ႇၶိုၼ်ႈမႃး၊ လွင်ႈတၢင်းဢမတထၢတ်ႈၼႆႉ မၼ်းတေၵိူတ်ႇၶိုၼ်ႈမႃး။ ၽီလူးဢၼ်မီးယူႇႁႃႈႁူဝ်ၼၼ်ႉ မၼ်းတေၵွႆပႅတ်ႈဢႃႈ။ ပေႃးမၼ်းၵွႆၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် မၼ်းၵေႃႈ ဢမ်ႇၸၢင်ႈမႃးပၼ်ဢပျတ်ႈတၢင်းၽိတ်းႁဝ်း။ ႁဝ်းၵေႃႈ ၵႂႃႇလႆႈလွတ်ႈလွတ်ႈလႅဝ်းလႅဝ်းဢႃႈ မၼ်းထုၵ်ႇ ၺႃးဝူတ်ႈတၢမ်ႇသင်ဢဝ်ဢႃႈ မၼ်းတေဢွၵ်ႇပူၼ်ႉဝူတ်ႈတၢမ်ႇ တႅၼ်းႁဝ်းလႆႈထူပ်းၺႃးၼႃႇ။ ၼႆႉပဵၼ်ၽြႃးပဵၼ်ၸဝ်ႈႁေႃးဝႆႉၼႃႇ ပိူၼ်ႈၸင်ႇတေဢဝ်မႃးႁဵတ်း ၶိုဝ်းပဵၼ်ႁၢင်ႈၵူၼ်းၼၼ်ႉၼႃႇ။ ႁဵတ်းၸိူဝ်ႉၼႂ်းပတိၸ်ႉၸသမုပ်ႉပၢတ်ႈၼႆႉ ဢဝ်တင်ႈတႄႇဢဝိၸ်ႉၸႃႇ သင်ႇၶႃႇရ ဝိၺ်ႇၺၢၼ်ႇ ၼၢမ်ႇရုပ်ႈ သလႃႇယတၼ ၽတ်ႉသ ဝေႇတၼႃႇ တၼ်ႇႁႃႇ ဢုပႃႇတၢၼ်ႇ ၵမ်ႇမၽဝ ၸႃႇတိ ၸရႃႇ မရၼ ပၼ်ႇတူင်ႇ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈၼႆႉ တုၵ်ႉၵတိပုင်ႇသီႇ သုၵတိပုင်ႇၸဵတ်း ဢသုၶ မသုၶ ပုင်ႇ 21 ၼႆႉ မီးယူႇ 31 ၶူင်းၼႆႉ။ ပႆႇလွတ်ႈလႆႈ ၽီမရၼ ၵူၼ်းတၢႆၼၼ်ႉၼႃႇ။ ၼႆႉ မီးၸဝ်ႈရႁၼ်းတႃႇ ပၸ်ႉၸေႇၵပုတ်ႉထ ၽြႃးပဵၼ်ၸဝ်ႈဝႆႉ ဢၼ်ဢွၵ်ႇပူၼ်ႉလႆႈ ၶဝ်ႁၼ်ထိုင်ၽေးၽႆးလွင်ႈတၢင်း ဢၼ်လႆႈလုၵ်ႉတီႈလႂ်မႃး ၵွပ်ႈပိူဝ်ႈသင်လႄႈ ႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆ ယူႇလႆႈလႄႈ ၽြႃးပဵၼ်ၸဝ်ႈ ပၸ်ႉၸေႇၵပုတ်ႉထ ၸဝ်ႈရႁၼ်းတႃႇ ဝၼ်းၼႆႉ ပိူၼ်ႈႁူႉ မၼ်းတေလႆႈဢွၵ်ႇပူၼ်ႉလႄႈ ၵွပ်ႈပိူဝ်ႈတၼ်ႇႁႃႇမၼ်းမူတ်းသုတ်းသဵင်ႈၵႂႃႇယဝ်ႉ တီႈဢၼ်တုၵ်ႉၶသုတ်းသဵင်ႈၵဵင်ႈၵႂႃႇယဝ်ႉ ႁွင်ႉဝႃႈ ပေႃးတၼ်ႇႁႃႇသုတ်းသဵင်ႈယဝ်ႉ ဢဝိၸ်ႉၸႃႇသုတ်းသဵင်ႈယဝ်ႉၼႆၵေႃႈ ၵိလေႇသႃႇၼၼ်ႉၵေႃႈ ပွႆႇပႅတ်ႈမူတ်းမူတ်းသဵင်ႈသဵင်ႈ။ ၵွပ်ႈပိူဝ်ႈၼၼ်ၼင်ႇၵဝ်ႇ ဢၼ်မၼ်းမၢၼ်ႇမႅၼ်ႈသိုဝ်ႈၸႂ်ႈလိူဝ်ပိူၼ်ႈ တင်းပိုၵ်းတင်းမူတ်းတင်းသဵင်ႈၼႆႉ ဢၼ်သဵတ်ႈၸႃႇတီႈမၼ်းမၢၼ်ႇမႅၼ်ႈလိူဝ်ပိူၼ်ႈၼၼ်ႉ ဢၼ်ႁဝ်းမႃးၼင်ႈတြႃး ႁူႉထတ်းသၢင်တူၺ်းၼႆႉ ဢၼ်သင်ၼႆႉ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼၼ်ႉၼႃႇ၊ ႁူႉဢၼ်ၸဵပ်း ဢၼ်ၵႅၼ်ႇ ဢၼ်သႅပ်ႇ ဢၼ်မႆႈၼၼ်ႉၼႃႇ၊ ႁပ်ႉဢၼ်ၸဵပ်း ၵႅၼ်ႇ တွင်ႉတွတ်ႇၼၼ်ႉၼႃႇ၊ ဢၼ်ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်းၼၼ်ႉ ပဵၼ်သင်လႃႇ၊ ၶၢၼ်ၸႂ် ၶၢၼ်ၸႂ်ပဵၼ်သင်လႃႇ၊ ပဵၼ်တုၵ်ႉၶ။ မီးတုၵ်ႉၶဝႆႉ သမ်ႉတေလႆႈႁဵတ်းႁိုဝ်လႃႇ။ ပေႃးႁၼ်တုၵ်ႉၶ ႁၼ်ၸဵပ်း ႁၼ်သႅပ်ႇ ႁၼ်မႆႈၼၼ်ႉ ၸဵပ်းလႄႈ ၵႅၼ်ႇလႄႈ သႅပ်ႇလႄႈ မႆႈ မၼ်းပဵၼ်ၽွၼ်းဢၵျူဝ်းဝႆႉ။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼၼ်ႉ မီးတီႈႁဝ်းယုမ်ႇယမ်မၵ်းမၼ်ႈဝႃႈ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၶၼ်ႇထႃႇၶွင်ၵဝ်။ ယွၼ်ႉပိူဝ်ႈႁဝ်းယုမ်ႇယမ်မၵ်းမၼ်ႈဝႃႈ မီးႁူဝ် မီးၶႃ မီးမိုဝ်း မီးတူဝ်လႄႈ ၸင်ႇလႆႈမီးၸဵပ်း ၸင်ႇလႆႈမီးတုၵ်ႉၶ။ ပေႃးဢဝ်ဢၼ်ႁဝ်းယုမ်ႇၽိတ်းဝႆႉဝႃႈ မီးႁူဝ် မီးၶႃ မီးမိုဝ်း ဢွၵ်ႇဢဝ်ၼႆၵေႃႈ ၸဵပ်းၼႆႉၵေႃႈဢမ်ႇမီး တုၵ်ႉၶၵေႃႈဢမ်ႇမီး မၼ်းၵေႃႈပဵၼ်လွင်ႈၸဵပ်းဝႆႉၼင်ႇၵဝ်ႇ။ မၼ်းဢမ်ႇၸႂ်ႈဝႃႈတေမီးပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လၵ်း။ ပေႃးမၼ်းမီးတႄႉ မၼ်းဢမ်ႇမီးပဵၼ်ဝႃးပဵၼ်လၵ်းဢႃႈ။ မၼ်းသမ်ႉမီးၼေႃႈ ပေႃးတူၺ်းၶဝ်ႈၵႂႃႇလီလီ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ ႁဝ်းဝႃႈသၼ်ႇတတိ သိုပ်ႇပဵၼ်သိုပ်ႇလူႉလီလီ။ ၵွပ်ႈပိူဝ်ႈၼၼ်လႄႈ မၼ်းမီး ယွၼ်ႉပိူဝ်ႈၼၼ် ပေႃးႁဝ်းပွႆႇႁႂ်ႈမၼ်းႁဵတ်းၵၢၼ်ၶွင်မၼ်းၵႂႃႇၼႆ ႁဝ်းၵေႃႈဢမ်ႇတုၵ်ႉၶ။ ၼမ်ႉၵေႃႈပဵၼ်ၼမ်ႉ ၼမ်ႉမၼ်းၵေႃႈပဵၼ်ၼမ်ႉမၼ်း မၼ်းဢမ်ႇတိတ်းၵၼ်။ ပေႃးဢမ်ႇပဵၼ်ၼၼ်ၼႆ မိူၼ်ၼင်ႇၼမ်ႉၼႆႉ ၼမ်ႉၼူမ်းၼၼ်ႉၼႃႇ မၼ်းဢမ်ႇတိတ်းၵၼ် ဢမ်ႇတိတ်းၵၼ်ၼႃႇ။ ပေႃးဢဝ်မႃးပဵၼ်ႁဝ်းၵေႃႈ တုၵ်ႉၶတီႈတီႈၼၼ်ႈ။ ပေႃးပွင်ႇၸႅင်ႈလႅင်းၸႂ်ႁဝ်းၵေႃႈ ၼမ်ႉၵေႃႈပဵၼ်ၼမ်ႉ ၼမ်ႉမၼ်းၵေႃႈပဵၼ်ၼမ်ႉမၼ်း မၼ်းဢမ်ႇတိတ်းၵၼ်။ ပေႃးပဵၼ်ၼၼ်ၼႆၵေႃႈ မၼ်းၵေႃႈၵႂႃႇငၢႆႈငၢႆႈ ၵႂႃႇလူမ်လူမ်ဢဝ်ၼႃႇ။ သမႃႇထိယဝ်ႉယဝ်ႉမၼ်းၼႆႉၵေႃႈ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ထမ်းၸႂ်ႁူႉ ႁူႉဝႃႈၸဵပ်းၼၼ်ႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ထမ်းၸႂ်ႁူႉ ႁူႉဝႃႈတုၵ်ႉၶၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း ဢမ်ႇမီးၶၼ်ႇထႃႇႁႃႈပိူင်။ ထမ်းၸႂ်ႁူႉ ႁူႉဝႃႈ မၼ်းပဵၼ်ဢၼတ်ႉတ။ မၼ်းဢမ်ႇၸႂ်ႈႁူဝ်ၵေႃႈ ဢမ်ႇၸႂ်ႈၶႃၵေႃႈ ဢမ်ႇၸႂ်ႈမိုဝ်းၵေႃႈ ဢမ်ႇၸႂ်ႈတူဝ်ၵေႃႈ ဢမ်ႇၸႂ်ႈၸႂ်ၵေႃႈ ဢမ်ႇၸႂ်ႈၸဵပ်းၵေႃႈ မၼ်းပဵၼ်ဢၼတ်ႉတ။ ၼႆႉ မၼ်းၵေႃႈမႃးယဝ်ႉတီႈသွင်တူဝ်ၼႆႉၵူၺ်းၼႃႇၶႃႈ။ ပေႃးႁဵတ်းၸိူင်ႉၼႆ လီလီၼႆ ၶၼ်ႇထႃႇၼႆႉ မၼ်းတေၵွႆပႅတ်ႈ။ ပေႃးဝႃႈၶၼ်ႇထႃႇၵွႆပႅတ်ႈယဝ်ႉၼႆၵေႃႈ ႁွင်ႉဢတ်ႉတၼၼ်ႉၼႃႇ။ ဢတ်ႉတဢွၼ်ႁူဝ်ၼၼ်ႉၼႃႇ။ ဢတ်ႉတတိတ်ႉထိၵွႆပႅတ်ႈယဝ်ႉ ဝိၸိၵိတ်ႉသႃႇၵေႃႈၵွႆပႅတ်ႈ ၸဵပ်းမၼ်းၵေႃႈသုတ်းၵႂႃႇ တုၵ်ႉၶၵေႃႈသုတ်းၵႂႃႇ ၸႂ်ပုထုၸၼႃႇၼၼ်ႉၵေႃႈၶၢတ်ႇၵႂႃႇ ၶိုၼ်ႈမႃးပဵၼ်ၸႂ်ဢရိယႃႇ။ ပိၵ်ႉပႅတ်ႈ ဢၽေႇသီႇပုင်ႇၼႆႉလႆႈၵမ်းလဵဝ်။ လၢႆးႁဵတ်းမၼ်းၵေႃႈ ႁဵတ်းၸိူင်ႉၼႆၵူၺ်းၼႃႇ။ 2 ၸူဝ်ႈမူင်းၵေႃႈလႆႈ 2 ၸူဝ်ႈမူင်း 3 ၵေႃႈလႆႈ 3 ၼၼ်ႉၼႃႇ။ လၢႆးဢၼ်တေႁဵတ်းႁိုဝ် တႃႇတေတတ်းပုတ်းၶၢတ်ႇမၼ်းလႆႈၼၼ်ႉ ဝူၼ်ႉဢဝ်လွၵ်းလွၵ်းလၢႆးလၢႆးလႄႈ ဢမ်ႇႁဵတ်းၵၢၼ်မၼ်းၵေႃႈ မၼ်းဢမ်ႇလႆႈ။ တေလႆႈႁဵတ်းၵၢၼ်ၸွမ်းပိင်ႇၺႃႇ သီႇလ သမႃႇထိ လွင်ႈတၢင်းႁၼ် လွင်ႈတၢင်းဝူၼ်ႉလႄႈသင် လွင်ႈတၢင်းလၢတ်ႈလႄႈသင် ၵၢၼ်တီႈႁဵတ်းယူႇၼၼ်ႉလႄႈသင် ၵၢၼ်လဵင်ႉတွင်ႉလဵင်ႉသႆႈၼၼ်ႉလႄႈသင် တၢင်းၶတ်းၸႂ်ၼၼ်ႉလႄႈသင် သတိၼၼ်ႉလႄႈသင် သမႃႇထိၼၼ်ႉလႄႈသင် မၼ်းတေလႆႈၵိုတ်းၵၼ်။ ၸင်ႇဝႃႈ ႁဝ်းမႃးၼင်ႈသမႃႇထိ တဵတ်ႈတဵတ်ႈၼိမ်ၼိမ် ဢမ်ႇသၼ်ႇၶွၼ်ႈ ယုၵ်ႉယၢႆႉၶၢႆႉၼိုင် ဢမ်ႇၽိုၼ်ႉၵႂႃႇၽိုၼ်ႉမႃးၼႆႉ ဢၼ်ၼၼ်ႉ မၼ်းပဵၼ်သုၼ်ႇၼိုင်ႈ တီႈႁဵတ်းႁႂ်ႈတူဝ်ႁဝ်းၼိမ် ၸႂ်ႁဝ်းၼိမ်လႆႈ ႁဵတ်းႁႂ်ႈႁဝ်းတိုၼ်ႇႁူႉတူဝ်ဝႆႉယူႇသေႇသေႇ ႁွင်ႉဝႃႈ သမႃႇသတိၼႃႇ။ ႁဵတ်းၵၢၼ်ဢၼ်လႂ်ၵေႃႈ ပွင်ႇၸႅင်ႈလႅင်းၸႂ်ၵၢၼ်ဢၼ်ၼၼ်ႉ။ သမႃႇဝႃႇယႃႇမၼၼ်ႉ ၼၼ်ႉၶိုဝ်းလႆႈဢထိထၢၼ်ႇႁဝ်းဢမ်ႇလူႉ တၢင်းႁဵတ်းၵၢၼ်ႁဝ်းၼၼ်ႉ ယႃႇပေမၼ်းလူႉၶၢတ်ႇၵႂႃႇ။ ဢၼ်ၼႆႉမၼ်းပဵၼ်ၸုမ်းတီႈဢၼ်တႃႇတေၸွႆႈထႅမ်ႁႅင်းပိင်ႇၺႃႇလီလီဢႃႈ။ ၼၼ်ႉၶိုဝ်းလႄႈ တူဝ်ပေႃးလီသႂ် ၸႂ်ပေႃးလီသႂ်ၼၼ်ႉ သမ်ႉပဵၼ်သိၼ် ၸွႆႈထႅမ်ၼႆႉ။ တေလႆႈသတိ လွင်ႈဢုပ်ႇ လွင်ႈလၢတ်ႈ လွင်ႈၸႃ၊ တေလႆႈသတိ လွင်ႈၵၢၼ်တီႈဢၼ်ႁဵတ်းယူႇ၊ တေလႆႈသတိ တီႈဢၼ် လွင်ႈတၢင်းလဵင်ႉဢသၢၵ်ႈသၢႆၸႂ်ၼၼ်ႉ ၼႆႉၵေႃႈ မၼ်းပဵၼ်သိၼ်သီႇလ။ ယဝ်ႉၵေႃႈ သမႃႇထိ လွင်ႈတၢင်းႁၼ်မၢၼ်ႇမႅၼ်ႈ လွင်ႈတၢင်းဝူၼ်ႉမၢၼ်ႇမႅၼ်ႈ ၸင်ႇတေမႃးႁုပ်ႈၸူးႁူဝ် ယဝ်ႉၵေႃႈ ပိင်ႇၺႃႇ သီႇလ သမႃႇထိ။ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ ပဵၼ်ၵၢၼ်မၼ်းၼၼ်ႉၼႃႇ။ မိူၼ်ၼင်ႇမႃးတီႈႁႅင်းႁႃႈပိူင်ၵေႃႈ မိူၼ်ၼၼ်ၼင်ႇၵဝ်ႇ။ ၼႂ်းႁႅင်းႁႃႈပိူင်ၼႆႉၵေႃႈ သတ်ႉထႃႇ ဝီႇရိယ သတိ သမႃႇထိ ပိင်ႇၺႃႇ ၼႂ်းႁႃႈပိူင်။ မီးသတ်ႉထႃႇ ယဝ်ႉဢမ်ႇၵႃးၼႆ တေလႆႈမီး ဝီႇရိယ တၢင်းၶတ်းၸႂ်။ မီးဝီႇရိယ တၢင်းၶတ်းၸႂ်ယဝ်ႉ ဢမ်ႇယဝ်ႉၼႆ တေလႆႈမီးသတိ။ မီးသတိယဝ်ႉၼႆ တေလႆႈမီးသမႃႇထိ။ မီးသမႃႇထိယဝ်ႉ တေလႆႈမီးပိင်ႇၺႃႇ။ ၼႂ်းႁႃႈပိူင်ၼႆႉ ၶၢတ်ႇဢၼ်လႂ်ၵေႃႈဢမ်ႇလႆႈ။ ပေႃးမၼ်းၵပ်းၵၼ်ႁႃႈပိူင်ၼႆၵေႃႈ ဢၼ်ၼၼ်ႉၼႃႇ ပဵၼ်သဵၼ်ႈတၢင်း တႃႇတေလပ်းႁဵတ်ႇႁၢၵ်ႈဢဝ် ဢၵျွင်းတုၵ်ႉၶ ႁွင်ႉဝႃႈ ၵိလေႇသႃႇၼၼ်ႉ။ တွၼ်ႈၼၼ်ႉ ပိူၼ်ႈပဵၼ်ဢရိယႃႇၼႆၵေႃႈ ပိူၼ်ႈယင်းတေလႆႈၸႂ်ႉတိုဝ်းၵမ်ဢၼ်ၼႆႉၼင်ႇၵဝ်ႇ။ သတ်ႉထႃႇ ဝီႇရိယ သတိ သမႃႇထိ ပိင်ႇၺႃႇ ၼႆႉပိူၼ်ႈႁွင်ႉဝႃႈ ႁႅင်းႁႃႈပိူင်ၼႆႉ တေႃႇထိုင်မၼ်းပေႃးယဝ်ႉတူဝ်ႈၵႂႃႇ တေလႆႈပိုင်ႈဢိင်ဢၼ်ၼႆႉၼင်ႇၵဝ်ႇ။ မၼ်းၶၢတ်ႇဢၼ်လႂ်ဢၼ်ၼိုင်ႈဢမ်ႇလႆႈ တေလႆႈၸပ်းၸပ်းၵၼ်။ မၢင်ၽဝ်ႇၼႆႉ ပိင်ႇၺႃႇၼမ် သတိၼမ် သတ်ႉထႃႇၼမ် ၵူၺ်းၵႃႈ ဝီႇရိယ သမႃႇထိ သမ်ႉဢမ်ႇမီးၼႆႉ ၵူၼ်းဢၼ်ၶဝ်ၵႆႉ ဢုပ်ႇၵႆႉလၢတ်ႈၵႆႉထွမ်ႇၼၼ်ႉ ၵမ်ႈၼမ်ၼႆႉ မၼ်းပဵၼ်ၸိူင်ႉၼၼ် ၶဝ်ဢမ်ႇႁဵတ်းၼၼ်ႉၼႃႇ။ ပေႃးဢမ်ႇႁဵတ်းၵေႃႈ ပွင်ႇဝႃႈ မၼ်းၶၢတ်ႇဝီႇရိယလႄႈ ၶၢတ်ႇသမႃႇထိ။ ၵူၺ်းၵႃႈ ပိင်ႇၺႃႇတႄႉမီးယူႇ ဢၼ်လႂ်ၵေႃႈ ဢၢပ်ႈႁူႉမူတ်းယူႇ။ သတ်ႉထႃႇ ၼႂ်းသႃႇသၼႃႇၼႆႉၵေႃႈမီးယူႇ၊ သတိၼႆႉၵေႃႈ ႁူႉတၼ်းယူႇ ၵူႈၶိင်ႇယူႇ။ ၵမ်ႈၼမ် ဢၼ်ပိူၼ်ႈပဵၼ်ၵူၼ်းၼႆႉ တႅမ်ႈလိၵ်ႈတႅမ်ႈလၢႆးၼႆႉ ပဵၼ်ၵူၼ်းႁေႃးၵူၼ်းသင်ၼႆႉ ၸိူဝ်းၼႆႉ ၵမ်ႈၼမ်ၼႆႉ ၶဝ်တေဢဝ်သၢမ်တူဝ်ၼႆႉ ၶဝ်တေဢဝ်လွင်ႈတၢင်းသတ်ႉထႃႇ ယဝ်ႉၵေႃႈ ဢဝ်လွင်ႈတၢင်းပိင်ႇၺႃႇ ယဝ်ႉၵေႃႈ ဢဝ်လွင်ႈတၢင်းသတိ။ မၢင်ၵေႃႉ ဢဝ်လွင်ႈတၢင်းပိင်ႇၺႃႇၼႆႉ မဵဝ်းလဵဝ်ၵူၺ်း။ ၵူၺ်းၵႃႈ သမ်ႉႁဵတ်းၵေႃႈ သမ်ႉဢမ်ႇလႆႈ ၼၼ်ႉၵေႃႈ ပေႃးလၢတ်ႈၼႆႉ ဢၢပ်ႈႁူႉမူတ်း ဢၢပ်ႈၸႂ်မူတ်း ၵူၺ်းၼၼ်ႉၵေႃႈ ပေႃးမႃးႁဵတ်းတႄႉ သမ်ႉဢမ်ႇပဵၼ်လႆႈ ၼႆၵေႃႈမီး။ ၵူၺ်းၵႃႈ ပေႃးမိူဝ်ႈလႂ်လႄႈ ၼႂ်းႁႅင်းႁႃႈပိူင်ၼႆႉ မၼ်းဢမ်ႇၸူႉၵၼ်လႆႈၼႆႉ တႃႇမၼ်းတေလပ်း တႃႇမၼ်းတေတတ်းပႅတ်ႈ ၵိလေႇသႃႇလူင် တႃႇတေတတ်းပႅတ်ႈ ၽီလူးလူင်ႁႃႈႁူဝ်ၼၼ်ႉ မၢၵ်ႇတႃသၢမ်ႁူၺ်ႇၼၼ်ႉၼႆႉ မၼ်းၶႂ်ႈတတ်းယၢပ်ႇဝႆႉ မၼ်းတတ်းလႆႈ။ ပေႃးဢမ်ႇၸႂ်ႉသဵၼ်ႈတၢင်း ၼႂ်းပိင်ႇၺႃႇ သီႇလ သမႃႇထိ ဢမ်ႇၸႂ်ႉသဵၼ်ႈတၢင်း ႁႅင်းႁႃႈပိူင်ၼႆႉ ၵေႃႈလႆႈပေႃးမႃးထွမ်ႇတူၺ်း သမ်ႉဢၢပ်ႈမၼ်းယၢပ်ႇၼႃႇ မၼ်းၼမ်ၼႃႇ မၼ်းဢမ်ႇၸႂ်ႈၼႃႇၵေႃႈ ဢၼ်ႁဝ်းႁဵတ်းယူႇၵူႈဝၼ်းၼႆႉၵေႃႈ မၼ်းၸႂ်ႈယဝ်ႉၼႃႇ မၼ်းတဵမ်ထူၼ်ႈယဝ်ႉ ၵေႃႈလႆႈဝႃႈတႄႉ ဢၼ်ႁဝ်းမႃးၼင်ႈတြႃးမိူဝ်ႈလဵဝ်ၼႆႉ ပိင်ႇၺႃႇ သမႃႇတိတ်ႉထိ သမႃႇသင်ႇၵပ်ႉပ ပဵၼ်ၵေႃႉၼွၼ်းႁူဝ်ထူဝ်းၼႃႈ။ ၵမ်းၼႆႉသွင်မႃးၼႆႉၵေႃႈ သီႇလ တေလႆႈထိင်းသူပ်းထိင်းပၢၵ်ႇ မၼ်းဢမ်ႇၸႂ်ႈမိူၼ် မၢင်ပွၵ်ႈၼႆႉ မၼ်းဢမ်ႇၸႂ်ႈမိူၼ်ၵၼ် ၼွၼ်းဝတ်ႉၼွၼ်းဝႃး ၵႂႃႇဢဝ်သိၼ်ဢဝ်ထမ်း မိူၼ်ၼႂ်းဝတ်ႉၼႂ်းၶူင်ႇ ဢမ်ႇၸႂ်ႈ။ ၵေႃႈဢဝ်သိၼ်ဢဝ်ထမ်းမႃး သမ်ႉဢုပ်ႇပၼ်လွင်ႈၵႃႉ လွင်ႈၶၢႆ လွင်ႈႁႆႈ လွင်ႈသူၼ် လွင်ႈၼႃး ၸိူဝ်းၼႆႉ ဢၼ်ၼႆႉႁွင်ႉဝႃႈ ထိင်းသူပ်းထိင်းပၢၵ်ႇ။ ႁဝ်းသမ်ႉယူႇတီႈၵျွင်း ႁဝ်းသမ်ႉၵႂႃႇဝူၼ်ႉလွင်ႈသူၼ် လွင်ႈႁႆႈ လွင်ႈၼႃး ၶႂ်ႈၵႂႃႇႁဵတ်းၵၢၼ်ႁဵတ်းငၢၼ်း ၸိူဝ်းၼႆႉ ဢၼ်ၼႆႉမၼ်းၽိတ်းယဝ်ႉၼႃႇ၊ မၼ်းၽိတ်းလွင်ႈတၢင်းလၢတ်ႈ ဢမ်ႇမီးသိၼ်။ ၵၢၼ်တီႈႁဵတ်းယူႇၵေႃႈ သမ်ႉဢမ်ႇမႅၼ်ႈ ၸိူဝ်းၼႆႉ၊ ၵၢၼ်လဵင်ႉတွင်ႉလဵင်ႉသူပ်းၵေႃႈ ဢမ်ႇမႅၼ်ႈ ၸိူဝ်းၼႆႉၼႆႉ၊ မီးၶိင်ႇမီးၶၢဝ်းမီးယၢမ်း ၸိူဝ်းၼႆႉ၊ ဢၼ်ၼႆႉၽိတ်းသိၼ်ၼႃႇ၊ ဢၼ်ၼႆႉမၼ်းဢမ်ႇလႆႈ ၵေႃႈၽိတ်းသိၼ်။ ၵေႃႈၼႂ်းသမႃႇထိၼႆႉၵေႃႈ လွင်ႈတၢင်းဝီႇရိယ သတိ သမႃႇထိၼႃႇ၊ ဢၼ်ၼႆႉၵေႃႈ တေလႆႈမီးၼႃႇ။ ပေႃးႁဝ်းဢမ်ႇၶၢၼ်ႉၼႆႉ လပ်ႉလွင်းဝႃႈ မၼ်းဢမ်ႇႁိုင်ၼၢၼ်း မၼ်းတေထူပ်းဢႃႈ တြႃးၼႆႉ။ ပေႃးဝႃႈမၼ်းတဵမ်ထူၼ်ႈၼႆႉ မၼ်းထူပ်းလႆႈငၢႆႈငၢႆႈ။ သိၼ်ႁဝ်းၵေႃႈ ဢမ်ႇၸိုၼ်ႈပွတ်ႇၶၢဝ်သႂ်၊ သမႃႇထိႁဝ်းၼႆႉၵေႃႈ ဢမ်ႇတဵမ်ထူၼ်ႈ။ ပေႃးပဵၼ်ၸိူင်ႉၼႆၼႆႉ မၼ်းၵလၢတ်ႈၵလေႃး မၼ်းဢမ်ႇတဵမ်တဵမ်ထူၼ်ႈထူၼ်ႈၼႃႇ။ မိူၼ်ၼမ်ႉမၼ်းတဵမ်ၵွၵ်းၼၼ်ႉၼႃႇ။ ၵမ်းၼႆႉ ပေႃးတေမႃးထတ်းသၢင်တူၺ်း ၼႂ်းႁႅင်းႁႃႈပိူင်ၼၼ်ႉၼႆႉၵေႃႈ ႁႅင်းသတ်ႉထႃႇ မၢႆၼိုင်ႈ ႁႅင်းသတ်ႉထႃႇ။ ႁဝ်းသမ်ႉၶိုၼ်းဝူၼ်ႉတူၺ်း ၼႂ်းတူဝ်ၼႂ်းၸႂ်ႁဝ်းဝႃႈ ဢၼ်ႁဝ်းႁဵတ်းၵၢၼ်ဢၼ်လႂ်သေၵေႃႈယဝ်ႉယဝ်ႉ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းဝႃႈ ၵမ်ႈၼမ်ၼႆႉ ၵေႃႉလႂ်ၵေႃႉၼၼ်ႉၵေႃႈ တေမီးယူႇ ႁႅင်းသတ်ႉထႃႇၼႆႉ။ ယဝ်ႉတႄႉဝႃႈ မီးၵႄႇၼႆႉ မီးၼမ်ၼႆႉ ၵေႃႈၼၼ်ႉၼႆႉ မီးမၢၼ်ႇမၢၼ်ႇၼႆႉ ၵေႃႈၼၼ်ႉၼႆႉ ၼႆႉႁႅင်းသတ်ႉထႃႇ သတ်ႉထႃႇၼိူဝ်ၽြႃး တြႃး သင်ႇၶႃႇၼႃႇ။ ၼႂ်းၽြႃးၼႆႉၵေႃႈ ပဵၼ်ဢၼတ်ႉတ၊ ၵႂၢမ်းသွၼ်ၽြႃးၼႆႉၵေႃႈ ပဵၼ်ဢၼတ်ႉတ၊ ဢရိယသင်ႇၶႃႇၼၼ်ႉၵေႃႈ ပဵၼ်ဢၼတ်ႉတ။ ၼႆႉႁွင်ႉဝႃႈ ယုမ်ႇယမ်သတ်ႉထႃႇဢၼတ်ႉတ။ ဢၼ်ႁဝ်းပွင်ႇၸႂ်ၼႅင်ႈၸႂ်တဵၼ်ႈ ႁဝ်းမႃးႁဵတ်းၵၢၼ်တြႃးဢၼတ်ႉတၼႆႉ ပွင်ႇဝႃႈ ၶိုဝ်းႁဝ်းမီးလွင်ႈတၢင်းယုမ်ႇယမ်ဝႃႈ ၵူႈၸိူဝ်ႉၵူႈလွင်ႈၼၼ်ႉ ပဵၼ်ဢၼတ်ႉတတႄႉ၊ ထမ်းတင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတတႄႉ။ ၸင်ႇဝႃႈ ၵမ်ႈၼမ်တႄႉၵေႃႈ ယုမ်ႇယမ်ဝႃႈ ႁဝ်းမီးသတ်ႉထႃႇၼၼ်ႉၼႃႇ ႁဝ်းၸင်ႇတေမႃးႁဵတ်း ၸင်ႇတေမႃးၵျၢင်ႉတိုဝ်းၵမ်ၼႆႉ။ ပေႃးႁဝ်းဢမ်ႇမီးႁႅင်းသတ်ႉထႃႇတႄႉၵေႃႈ မၼ်းၼပ်ႉတေႃႇမႃးငၢႆႈငၢႆႈၼၼ်ႉၵေႃႈ ဢၼ်ပျေႃႇဢၼ်မူၼ်ႈသိူဝ်းမၼ်းၼမ်ၼႃႇလူး။ ႁဝ်းဝႃႈယူႇၼႂ်းဝၢၼ်ႈၼႂ်းမိူင်းၼႂ်းဝဵင်းၼႆႉၵေႃႈ မၼ်းပျေႃႇၼႃႇလူး၊ မၼ်းယူႇပျေႃႇၵိၼ်ပျေႃႇၼႃႇလူး။ ပေႃးဝႃႈ မီးသတ်ႉထႃႇတႄႉၵေႃႈ ႁဝ်းၵေႃႈတေယုမ်ႇဝႃႈ ႁဝ်းတေမႃးႁွတ်ႈတီႈၼႆႈၼၼ်ႉၵေႃႈ ၵမ်းၼႆႉ ႁႅင်းဝီႇရိယ ၼႂ်းႁႅင်းႁႃႈပိူင်ၼႆႉ ဝီႇရိယတၢင်းၶတ်းၸႂ်ႁဝ်းၼႆႉ ဢေႃႈ ၶတ်းၸႂ်တႄႉ ထိုင်တႄႉ မိူဝ်ႈလႂ်မိူဝ်ႈၼၼ်ႉ ၶၢဝ်းလႂ်ၶၢဝ်းၼၼ်ႉ ဢထိထၢၼ်ႇႁဝ်းဢမ်ႇလူႉ ပေႃးႁဝ်းၼင်ႈၵႂႃႇယဝ်ႉၵေႃႈ ႁဝ်းဢမ်ႇၽိုၼ်ႉၼႄပွၵ်ႈ ဢၼ်ၼႆႉႁွင်ႉဝႃႈ ႁႅင်းသတ်ႉထႃႇ ႁႅင်းဝီႇရိယႁဝ်းၵေႃႈမီးယူႇ တဵမ်ယူႇ။ ပေႃးမၼ်းတူဝ်းတွၼ်းၵၼ်ၵေႃႈ ၶႅၼ်းႁႃတီႈဝႃႈမၼ်းဢမ်ႇမီးဢႃႈ။ ၵမ်းၼႆႉ ႁႅင်းသတိ သတိဢိၼ်ႇတရိယေႇၼၼ်ႉၼႃႇ ႁွင်ႉဝႃႈ ဢေႃႈ ၵၢၼ်ႁဵတ်းယူႇၽွင်းယၢမ်းလဵဝ်ၼႃႇ သတိဢိၼ်ႇတရိယေႇ တႃႇမၼ်းတေပဵၼ်သတိဢိၼ်ႇတရိယေႇလႆႈၼၼ်ႉၼႆႉ မၼ်းတေလႆႈႁၼ်ၸဵပ်းႁၼ်တုၵ်ႉၶၼမ်ၼမ်။ ပေႃးႁၼ်ၸဵပ်းႁၼ်တုၵ်ႉၶ ၼင်ႇႁိုဝ်ၸဵပ်းၵိူတ်ႇ ၼင်ႇႁိုဝ်တုၵ်ႉၶၵိူတ်ႇၼႃႇ။ ပေႃးၸဵပ်းၵိူတ်ႇတုၵ်ႉၶၵိူတ်ႇမႃးယဝ်ႉ ၸႂ်ၼႆႉမၼ်းပိဝ်ဢႃႈ။ မၼ်းယူႇတီႈတိုၼ်ႇယူႇ ပၸ်ႉၸုပၼ်ႇၼၼ်ႉၼႃႇ ႁွင်ႉဝႃႈ ႁႅင်းသတိဢိၼ်ႇတရိယေႇ။ မၼ်းႁဵတ်းၵၢၼ်ဢၼ်လႂ်ၵေႃႈ မၼ်းပွင်ႇၸႅင်ႈ မၼ်းလီၸိူင်ႉႁိုဝ်လႃႇ ပေႃးမီးႁႅင်းသတိဢိၼ်ႇတရိယေႇ ၸႂ်မၼ်းပိဝ် မၼ်းၵေႃႈဝူၼ်ႉတႂ်ႈဝူၼ်ႉၼိူဝ် မၼ်းၵေႃႈႁႃလွင်ႈတၢင်းၽိတ်းၽႂ်။ မၼ်းတိုၼ်ႇႁူႉတူဝ်သေ လိူဝ်သေၸဵပ်း လိူဝ်သေတုၵ်ႉၶလႄႈ ဢမ်ႇမီးသင်ဢဝ်ဢႃႈ မိူဝ်ႈလဵဝ်ၼႆႉၼႃႇ။ မၼ်းၶိုၼ်းႁၼ်ၼႂ်းပၸ်ႉၸုပၼ်ႇၵမ်းလဵဝ်ၼႃႇ မၼ်းၸဵပ်းဢဝ် မၼ်းသႅပ်ႇဢဝ် မိူဝ်ႈလဵဝ်ႁၼ်ၼႃႇ။ ၼႆႉႁွင်ႉဝႃႈ ႁႅင်းသတိဢိၼ်ႇတရိယေႇ။ ၵမ်းၼႆႉ ႁႅင်းသမႃႇထိဢိၼ်ႇတရိယေႇ တင်ႈမၼ်ႈဢမ်ႇသၼ်ႇၶွၼ်း ယုၵ်ႉယၢႆႉၶၢႆႉၼိုင် ၼင်ႈ ပေႃးဝႃႈၼင်ႈလူင်းၵႂႃႇၵေႃႈ ၽိုၼ်ႉၼိုင် တူင်ႉၶၢႆႉဢမ်ႇလႆႈ ၼင်ႈ တႄႇတႄႇယဵၼ်ယဵၼ်။ မၼ်းၶႂ်ႈသႅပ်ႇ ၶႂ်ႈမႆႈ ၶႂ်ႈၵႅၼ်ႇ ၶႂ်ႈလိူဝ်ဢူၵ်းလိူဝ်ၸႂ်ၵေႃႈ ၸဵပ်းတူဝ်ယႃႇပေၸဵပ်းၸႂ် ဝႃႈၼၼ်ၼႃႇ။ မၼ်းပဵၼ်သင်မႃးၵေႃႈ ႁူမ်ၸူမ်းတႃႇတေႁပ်ႉတွၼ်ႈမၼ်းဝႆႉသေႇသေႇ။ ဢၼ်ၼႆႉႁွင်ႉဝႃႈ ႁႅင်းသမႃႇထိဢိၼ်ႇတရိယေႇတဵမ်။ ၵေႃႈၼႆ ႁႅင်းပိၺ်ႇၺႃႇဢိၼ်ႇတရိယေႇၼႆႉ ပေႃးဝႃႈမၼ်းႁၼ်ၽိတ်းၼႆၵေႃႈ ဢဝ်လွင်ႈတၢင်းႁၼ်မၢၵ်ႈမႅၼ်ႈၼႃႇ ၵိုတ်းၸွမ်း ၵိုတ်းၸွမ်းတိၵ်းတိၵ်း။ ပေႃးမၼ်းဝူၼ်ႉၽိတ်းၼႆၵေႃႈ ဢဝ်လွင်ႈတၢင်းဝူၼ်ႉမၢၵ်ႈမႅၼ်ႈၼႃႇ ၵိုတ်းၸွမ်း ၵိုတ်းၸွမ်းတိၵ်းတိၵ်း။ ၵွပ်ႈပိူဝ်ႈဝႃႈ ဢၼ်ပဵၼ်ၺၢၼ်ႇသူႇလူင်ၼၼ်ႉ မၼ်းပဵၼ်တၢင်းႁၼ်ၽိတ်းလႄႈ တၢင်းဝူၼ်ႉၽိတ်းၼႃႇ ၺၢၼ်ႇသူႇႁဝ်းၼၼ်ႉ ၼႆႉ ႁဝ်းၵေႃႈလူဝ်ႇၵွႆပႅတ်ႈၺၢၼ်ႇသူႇ လွင်ႈတၢင်းႁၼ်ၽိတ်းဝူၼ်ႉၽိတ်းၼၼ်ႉ။ တႃႇတေၵွႆပႅတ်ႈ ၺၢၼ်ႇသူႇ လွင်ႈတၢင်းႁၼ်ၽိတ်းဝူၼ်ႉၽိတ်းၼၼ်ႉၵေႃႈ သမ်ႉၶိုၼ်းတေလႆႈပိၼ်ႇၶိုၼ်း ႁၼ်မၢၼ်ႇမႅၼ်ႈလႄႈ ဝူၼ်ႉမၢၼ်ႇမႅၼ်ႈ မီးသွင်ပိူင်ၼႆႉ ၶိုၼ်းၵူၺ်းၼင်ႇၵဝ်ႇ။ ႁွင်ႉဝႃႈ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ မိတ်ႉသႃႇၼႆႉၽိတ်း တိတ်ႉထိၼႆႉတၢင်းႁၼ်ၽိတ်းၼႃႇ တိတ်ႉထိၼႆႉတၢင်းႁၼ်ၼႃႇ။ မိတ်ႉသႃႇ ပေႃးမႃးလေႃးၸွမ်းမိတ်ႉသႃႇၼႆၵေႃႈ ၽိတ်းၼႃႇ။ မိတ်ႉသႃႇ ၽိတ်းၼႃႇ သင်ႇၵပ်ႉပ ဝူၼ်ႉၽိတ်းၼႃႇ။ ဢၼ်ဝူၼ်ႉပေႃးမႃးၸွမ်းမိတ်ႉသႃႇၼႆၵေႃႈ ပဵၼ်ဝူၼ်ႉၽိတ်းၼႃႇ။ မၼ်းမီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်း ႁွင်ႉဝႃႈ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ။ တၢၼ်ႇတီႈတေႃႇပိုၵ်းတႄႉမၼ်းလႆႈ မၼ်းသမ်ႉတေႁဵတ်းႁိုဝ်လႃႇ သမ်ႇမႃႇ သမ်ႇမႃႇၼႆႉ ႁၼ်ဢၼ်မၢၼ်ႇ ဢၼ်မၢၼ်ႇမႅၼ်ႈ တိတ်ႉထိၼႆႉ တၢင်းႁၼ် တၢင်းႁၼ်ဢၼ်မၢၼ်ႇမႅၼ်ႈ သမ်ႇမႃႇ မၢၼ်ႇမႅၼ်ႈ သင်ႇၵပ်ႉပ တၢင်းဝူၼ်ႉဢၼ်မၢၼ်ႇမႅၼ်ႈ။ ဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈ သမ်ႇမႃႇၼႆႉ တေႃႇတိုၵ်းသႂ်ႇမိတ်ႉသႃႇ၊ ဢဝ်ထမ်ႇမ တေႃႇတိုၵ်းသႂ်ႇဢထမ်ႇမ ပဵၼ်ၸိူင်ႉၼၼ်တူၺ်းၼႃႇ။ ဢဝ်သမ်ႇမႃႇတိတ်ႉထိ လွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ တေႃႇတိုၵ်းသႂ်ႇလွင်ႈတၢင်းႁၼ်ၽိတ်း၊ ဢဝ်လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼႆႉ တေႃႇတိုၵ်းသႂ်ႇလွင်ႈတၢင်းဝူၼ်ႉၽိတ်းၼႃႇ။ တၢင်းႁၼ်ၽိတ်း သမ်ႉႁၼ်ဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ ဢၼ်ၼႆႉ တၢင်းႁၼ်ၽိတ်း။ တၢင်းႁၼ်မၢၼ်ႇမႅၼ်ႈသမ်ႉ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း။ တၢင်းဝူၼ်ႉၽိတ်းသမ်ႉဝႃႈ ၼိုင်ဝႃႈၼႆ တူင်ႉဝႃႈၼႆ ၶၢႆႉဝႃႈၼႆ ပိုတ်ႇတႃ မိုၼ်းတႃ မွင်းၶိင်ႇ မွင်းၶၢဝ်း မွင်းယၢမ်းၼႆ မိူဝ်ႈၼႆႉ ဢမ်ႇလႆႈမိူဝ်ႈၽုၵ်ႈၵွၼ်ႇၵႂႃႇ၊ ဝူင်ႈၼႆႉ ဢမ်ႇလႆႈဝူင်ႈၼႃႈၵွၼ်ႇၵႂႃႇ၊ လိူၼ်ၼႆႉ ဢမ်ႇလႆႈလိူၼ်ၼႃႈၵွၼ်ႇၵႂႃႇ၊ ပီၼႆႉ ဢမ်ႇလႆႈပီၼႃႈၵွၼ်ႇၵႂႃႇ၊ ၸၢတ်ႈၼႆႉ ဢမ်ႇလႆႈၸၢတ်ႈၼႃႈၵွၼ်ႇၵႂႃႇ ၼႆႉ ဢၼ်ၼႆႉ လွင်ႈတၢင်းဝူၼ်ႉၽိတ်း။ ဢဝ်လွင်ႈတၢင်းဝူၼ်ႉမၢၼ်ႇမႅၼ်ႈ ႁွင်ႉဝႃႈ သမ်ႇမႃႇသင်ႇၵပ်ႉပ။ ဢမ်ႇၼိုင် ဢမ်ႇပိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း၊ ဢမ်ႇပႂ်ႉယဝ်ႉ မိူဝ်ႈၽုၵ်ႈ၊ ဢမ်ႇပႂ်ႉယဝ်ႉ ပၢတ်ႈၼႃႈ၊ ဢမ်ႇပႂ်ႉယဝ်ႉ လိူၼ်ၼႃႈ၊ ဢမ်ႇပႂ်ႉယဝ်ႉ ပီၼႃႈ၊ ဢမ်ႇပႂ်ႉယဝ်ႉ ၸၢတ်ႈၼႃႈ။ ၼႂ်းမိူဝ်ႈႁႅင်းတူဝ်ၸဝ်ႈၵဝ်ႇမီးၼႆႉ တေႁဵတ်းႁႂ်ႈၶတ်းၸႂ်ႁႂ်ႈမၼ်းလီတီႈသုတ်း၊ မိူဝ်ႈလႂ်မိူဝ်ႈၼၼ်ႉ ဝၼ်းလႂ်ဝၼ်းၼၼ်ႉ ႁဵတ်းၸိူင်ႉၼႆ ဢၼ်ၼႆႉ လၢႆးတႄႉမၼ်း ႁွင်ႉဝႃႈ သမ်ႇမႃႇသင်ႇၵပ်ႉပ လွင်ႈတၢင်းဝူၼ်ႉဢၼ်မၢၼ်ႇမႅၼ်ႈ။ ပေႃးၶဝ်ႈၸႂ်လွင်ႈတၢင်းႁၼ်မၢၼ်ႇမႅၼ်ႈ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼႆႉ လႆႈၼႆႉ မၼ်းဢမ်ႇမီး၊ ဢမ်ႇထူပ်းၼႆႉ မၼ်းဢမ်ႇမီး။ ဢမ်ႇၶႂ်ႈလႆႈၵေႃႈ မၼ်းလႆႈ၊ ဢမ်ႇၶႂ်ႈထူပ်းၵေႃႈ မၼ်းထူပ်းဢႃႈ။ ပေႃးႁဵတ်းမၢၼ်ႇမၢၼ်ႇၼႃႇ ပေႃးႁဵတ်းမိူၼ်ၼင်ႇဢၼ်တီႈႁဝ်းဝႃႈမႃးၼႃႇ ပေႃးလွင်ႈတၢင်းၶတ်းၸႂ် သမ်ႇမႃႇဝႃႇယႃႇမ တဵမ်ထူၼ်ႈၼႆၼႆႉ ၵႃႈမၼ်းၵေႃႈ တေလႆႈၵိုၵ်းၸွမ်း ၼႂ်းႁႅင်းႁႃႈပိူင် သတ်ႉထႃႇ ဝီႇရိယ သတိ သမႃႇထိ ပိင်ႇၺႃႇ ၼႂ်းႁႃႈပိူင်ၼႆႉ တေလႆႈ ၶၢတ်ႇဢၼ်လႂ်ဢၼ်ၼိုင်ႈၵေႃႈ ပွင်ႇဝႃႈမၼ်းတေၼၢၼ်း၊ ပေႃးမၼ်းတဵမ်မူႇႁႃႈၼႆၵေႃႈ မၼ်းတေၸဵဝ်းဢႃႈ ၸဵဝ်းထိုင်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆၵေႃႈ ဢဝ် ၺၢၼ်ႇပိင်ႇၺႃႇ ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁႂ်ႈၵဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းပေႃးသုတ်းၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်းၵႂႃႇ၊ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ် ဢၼတ်ႉတသၽေႃးလႆႈၼႆ။ သႃႇထု သႃႇ